ဢေႃႈ လႆႈယိၼ်းယဝ်ႉၼႃႇ။ ဢေႃႈ လႆႈယိၼ်းယဝ်ႉၼႃႇ။ မီးယဝ်ႉၶႃႈ မီးယဝ်ႉၶႃႈ။ လႆႈယိၼ်းသဵင်ၶႃႈ လႆႈလႄႈ။ မီးယဝ်ႉၶႃႈ မီးယဝ်ႉၶႃႈ။ မႃးၵႆႉ ယိၼ်းသဵင်။ လႆႈယိၼ်းသဵင်ယဝ်ႉၵေႃႈ ၵမ်းၼႆႉ မႃး လၢတ်ႈတေႃႇၵၼ်ၶႃႈ။ ပေႃးဝႃႈ လႆႈယိၼ်းသဵင်ယဝ်ႉၵေႃႈ လၢတ်ႈတေႃႇၵၼ်။ မိူဝ်ႈၼႆႉ မီးၵူၼ်းမႃးပူႇၸႃႇ ၸဝ်ႈသီႇဝလီႇ ပိူၼ်ႈဢဝ်မိူဝ်းမိူင်းတႆးဝႃႈ ၸဝ်ႈသီႇဝလီႇ ၸဝ်ႈဢုပၵုတ်ႈ ၸဝ်ႈဢုပၵုတ်ႈ ယဝ်ႉၵေႃႈ ၸဝ်ႈသင်ႇၵဵတ်ႉၸေး ပိူၼ်ႈလႆႈဢဝ်မိူဝ်းမိူင်းတႆး ပိူၼ်ႈမႃးပူႇၸႃႇမိူဝ်း မိူင်းတႆးႁဝ်းတေမီး ၸဝ်ႈလီ ၸဝ်ႈလီၼႃႇ မိူၼ်ၼင်ႇၸဝ်ႈသီႇဝလီႇ လၢပ်ႈလီ ၽႃႇရမီႇၵေႃႈလၢပ်ႈလီ ၸဝ်ႈသင်ႇၵဵတ်ႉၸေး သထေးတေႃႇၸူဝ်ႈ ၽႃႇရမီႇၵေႃႈလီ ၸဝ်ႈဢုပၵုတ်ႈ ၸဝ်ႈဢုပၵုတ်ႈပေႉၽေးၼႆႉ ၼႃႇ ၸဝ်ႈဢုပၵုတ်ႈပေႉၽေး ၼႆႉၵေႃႈဢဝ်မိူဝ်း ၶဝ်ၸဝ်ႈဢဝ်မိူဝ်း ၸဝ်ႈဢုပၵုတ်ႈပေႉၽေး မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸႂ်ႈလႄႈ ၸႂ်ႈလႄႈ။ ပိူၼ်ႈပူႇၸႃႇမိူဝ်း ၸဝ်ႈဢုပၵုတ်ႈပေႉၽေး လႄႈ ၸဝ်ႈသင်ႇၵဵတ်ႉၸေး သထေးတေႃႇၸူဝ်ႈ ယဝ်ႉၵေႃႈ ၸဝ်ႈသီႇဝလီႇ လၢပ်ႈလီ ၼႃႇ ယဝ်ႉၵေႃႈ ပဵဝ်ပွင်ႇၽႃႉ ပဵဝ်ပွင်ႇၽႃႉ ဢမ်ႇၵႃႉၵေႃႈလႆႈၵိၼ် ပဵဝ်ပွင်ႇၽႃႉ ၵႃႉသင်ၵေႃႈမျၢတ်ႈ ၼေႃႈ။ ၽြႃး ပၢင်မိူင်းတႆး ပေႃးၽႂ်ၶႂ်ႈလႆႈၵေႃႈ တိုၵ်ႉမီးထႅင်ႈၶႃႈ ၼႃႇ၊ ၽႂ်ၶႂ်ႈလႆႈၵေႃႈ တိုၵ်ႉမီးထႅင်ႈ။ ပေႃးဝႃႈ ၵမ်ႈၽွင်ႈ ၶႂ်ႈလႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်ၼၼ်ႉၵေႃႈ ၵိုတ်းဢေႃႈ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈ မီးယူႇထႅင်ႈၶႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပိူၼ်ႈမီးၵူႈမိူင်းၼႃႇ။ မိူင်းၵျႃႇပၢၼ်ႇ မိူင်းၵျႃႇပၢၼ်ႇၼႆႉ ပိူၼ်ႈႁွင်ႉဝႃႈ ၽိတ်ႉသမွၼ်ႉ ၼႆၶႃႈဝႃႈၸိုင်။ ၵေႃႈလႆႈ တီႈမိူင်းတိပႅတ်ႉ တီႈမိူင်းတိပႅတ်ႉၼႆႉ တီႈမိူင်းတိပႅတ်ႉၼႆႉ ပိူၼ်ႈႁွင်ႉဝႃႈ သမ်ႇၽႃႇလႃႇ ၼႆဝႃႈၸိုင်။ ယဝ်ႉၵေႃႈ တီႈမိူင်းၶႄႇ တီႈမိူင်းၶႄႇၼႆႉ ပိူၼ်ႈႁွင်ႉဝႃႈ ၸဝ်ႈသႅင်သီႇဢႄႉ တီႈမိူင်းၶႄႇၶႃႈၼႃႇ။ တီႈၼႂ်းမိူင်းထႆး လင်ၼႃႇ တီႈၼႂ်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ထၢဝ်ႉဝဵတ်ႉသုဝၼ်း ထၢဝ်ႉဝဵတ်ႉသုဝၼ်း။ ပေႃးဝႃႈ ထၢဝ်ႉဝဵတ်ႉသုဝၼ်းၼႆႉ ၵႂႃႇတီႈလႂ်ၵေႃႈ ပိူၼ်ႈႁူႉၸၵ်းၶႃႈၼႆႉ တီႈမိူင်းထႆးတႄႉ လင်ၼႃႇ။ မိူင်းထႆးၼႆႉ ပေႃးပဵၼ်ၶူဝ်းသွင်ႇလီ ပေႃးပဵၼ်ၶူဝ်းသွင်ႇတႃႇမၢၵ်ႈမီး ပေႃးသွင်ႇႁႂ်ႈလႆႈမၢၵ်ႈမီးၼႆႉၼႃႇ မီးမိူင်းဢိၼ်းတီးယႃး ၶဝ်ၵေႃႈၵႂႃႇပၢင်းမႃး၊ မီးမိူင်းၶႄႇ ၶဝ်ၵေႃႈၵႂႃႇပၢင်းမႃး၊ မီးမိူင်းႁွင်ႇၵွင်ႇ ၶဝ်ၵေႃႈၵႂႃႇပၢင်းမႃးၶႃႈ။ မိူၼ်ၼင်ႇ ထႅပ်ႈပၸဝ်ႈႁွင်ႇၵွင်ႇ ၶဝ်ၵေႃႈၵႂႃႇၽိတ်ႈပၢင်းမႃး မႃးၵူဝ်းၵႆႇ။ မိူင်းၶႄႇ ပိူၼ်ႈႁဵတ်းဝႆႉ ၸဝ်ႈမိူင်းၼၵႃးၶဵဝ်ၼႃႇ ၶဝ်ၵေႃႈၵႂႃႇပၢင်းမႃး တီႈမိူင်းထႆး မႃးႁဵတ်းဝႆႉတီႈမိူင်းၵွၵ်ႇၼႃႇ။ ၸဝ်ႈမိူင်းၼၵႃးၶဵဝ်ၼႆႉ ပိူၼ်ႈပၢင်းမႃး တေႃႈလဵဝ်ၼႆႉ ပဵၼ်ပီႈၼွင်ႉၵူၼ်းထႆး တႄႇဝႃႈပဵၼ်ၸိူဝ်ႉသၢႆၶႄႇ မိူဝ်းပၢင်းဢဝ်မိူင်းၶႄႇႁေမႃး မႃးႁဵတ်းဝႆႉၸဝ်ႈမိူင်းတီႈမိူင်းၵွၵ်ႇ ပိူၼ်ႈဝႃႈ ၸဝ်ႈမိူင်းၼၵႃးၶဵဝ်ၼႆဝႃႈၼႃႇ။ တီႈမိူင်းၵွၵ်ႇၼႆႉ ပေႃးၵူၼ်းလႂ်ၵႂႃႇလူႇၵႂႃႇဝႆႈၼႆႉ ၵႂႃႇဝႆႈၸဝ်ႈမိူင်းၼၵႃးၶဵဝ် ၵႂႃႇဝႆႈၸဝ်ႈမိူင်းသိူဝ်ၼႃႇ။ ၸဝ်ႈမိူင်းသိူဝ်ၼႆႉ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ศาลเจ้าพ่อเสือ ၼႃႇ ศาลเจ้าพ่อเสือ။ ပေႃးဝႃႈလၢတ်ႈၵႂၢမ်းတႆးၼႆႉဝႃႈႁိုဝ်ၼႆ ပေႃးလၢတ်ႈၵႂၢမ်းတႆးၵေႃႈဝႃႈ ၸဝ်ႈမိူင်း ၸဝ်ႈပေႃႈသိူဝ်ၼႆဝႃႈ။ ဢၼ်ၼၵႃးၶဵဝ်ၼႆႉ ပိူၼ်ႈဝႃႈႁိုဝ် ၵႂၢမ်းထႆး ศาลมังกรเขียว ၼႆဝႃႈ ศาลมังกรเขียว။ ပေႃးၵႂၢမ်းတႆးႁဝ်း ပိူၼ်ႈလၢတ်ႈဝႃႈ ၸဝ်ႈမိူင်းၼၵႃးၶဵဝ်ၼႆဝႃႈ။ ပေႃးၽႂ်လႆႈမႃးထိုင်ၵေႃႈ ၵႂႃႇလူႇၵႂႃႇဝႆႈၵေႃႈလႆႈၼႃႇ။ ယဝ်ႉပိူၼ်ႈၵႂႃႇဝႆႈ ထၢဝ်ႉဝဵတ်ႉသုဝၼ်း လုင်းသြႃႇၵေႃႈၵႂႃႇဝႆႈမႃးဝႃႈ။ ပေႃးၵႂႃႇလႄႇၼႆၵေႃႈ ပိူၼ်ႈၵေႃႈပႃးၵႂႃႇဝႆႈဢႃႈၼႃႇ။ ပေႃးဝႃႈ ပေႃးႁဝ်းၶႂ်ႈမီး ပေႃးႁဝ်းၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႆ ႁဝ်းလူဝ်ႇလႆႈၵူဝ်းၵႂၢႆႇ ၸဝ်ႈထွတ်ႈၸဝ်ႈမျၢတ်ႈ ႁဝ်းလူဝ်ႇႁဵတ်းဝႆႉ ၸဝ်ႈထွတ်ႈၸဝ်ႈမျၢတ်ႈၼႃႇ။ ဝဵင်းလႂ်ၵေႃႈ ႁဝ်းလူဝ်ႇႁဵတ်း၊ ဝဵင်းလႂ်ၵေႃႈ ႁဝ်းလူဝ်ႇႁဵတ်း ႁဵတ်းဝႆႉ ၸဝ်ႈထွတ်ႈၸဝ်ႈမျၢတ်ႈ။ ၽြႃးပဵၼ်ၸဝ်ႈ သူယႂ်ႇယႂ်ႇ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽြႃးမျၢတ်ႈ လူဝ်ႇလႆႈႁဵတ်းဝႆႉ။ ၸဝ်ႈရႁၢၼ်းတႃႇ သူယႂ်ႇယႂ်ႇ မိူၼ်ၼင်ႇ ၸဝ်ႈရႁၢၼ်းတႃႇ ၸဝ်ႈဢုပၵုတ်ႈ ၸဝ်ႈသီႇဝလီႇ ၸဝ်ႈသီႇဝလီႇ လၢပ်ႈလီ ၸဝ်ႈသင်ႇၵႅတ်ႈၸေး သထေးတေႃႇၸူဝ်ႈ ၸဝ်ႈဢုပၵုတ်ႈ ပေႉၽေးၼႆႉ ႁဵတ်းဝႆႉၵူႈမိူင်းၵူႈမိူင်း မိူင်းၽႂ်မိူင်းမၼ်း ဝဵင်းၽႂ်ဝဵင်းမၼ်း ၸူႉငိုၼ်းၵၼ် ၵေႃႉဢိတ်းၵေႃႉဢွတ်း ႁွမ်ငိုၼ်းၵၼ် ၸူႉငိုၼ်းၵၼ် ႁဵတ်းၵေႃႈႁဵတ်းဝႆႉ။ လိူဝ်သေၼၼ်ႉၵေႃႈ တေလႆႈႁဵတ်း ၼၵႃး။ ၼၵႃးၼႆႉ ပၼ်ၵူၼ်းႁဝ်းပွၵ်ႈထီႇ၊ ၼၵႃးၼႆႉ ပၼ်ၵူၼ်းႁဝ်းမီးလၢပ်ႈ၊ ၼၵႃးၼႆႉ ပၼ်ၵူၼ်းႁဝ်းမီးယႃႇထူးသုင်သုင်၊ ၼၵႃးၼႆႉ ပၼ်ႁဝ်းမီးမၢၵ်ႈမီးငိုၼ်းၶမ်း ၵႅဝ်ႈသႅင်ငိုၼ်းၶမ်းၼမ် ၶွၼ်ႇၼမ်ႉမၼ်းလိၼ်လီ ႁဵတ်းဝႆႉၼၵႃးတူဝ်ယႂ်ႇယႂ်ႇ ဝဵင်းၽႂ်ဝဵင်းမၼ်း ၵူႈဝဵင်းၵူႈဝဵင်း။ တီႈမိူင်းထႆးၼႆႉ ပိူၼ်ႈႁဵတ်းၵူႈဝဵင်းၶႃႈ ၼၵႃးၼႃႇ၊ ၼၵႃးမီးၵူႈဝဵင်း။ ယဝ်ႉၵေႃႈ ၶုၼ်ၽီၶုၼ်သၢင် ၶုၼ်သိၵျႃးၼႃႇ၊ ၶုၼ်ၽီၶုၼ်သၢင် ၶုၼ်သိၵျႃး လူဝ်ႇႁဵတ်းဝႆႉၵူႈၵျွင်းၵူႈၵျွင်းၶႃႈ ၸွမ်းၵျွင်း။ တီႈၵျွင်းၼႆႉ ႁဵတ်းဝႆႉ ႁၢင်ႈၶုၼ်သိၵျႃးၼႃႇ၊ ႁၢင်ႈၶုၼ်သိၵျႃး ႁၢင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ႁဵတ်းဝႆႉၸွမ်းၵျွင်း။ ပေႃးဝႃႈပဵၼ်မုၼ်ၸဝ်ႈမုၼ်ၸၢင်းၼႆႉ ပေႃးဝႃႈပဵၼ်မုၼ်ၸဝ်ႈမုၼ်ၸၢင်းၼႆႉ ၶဝ်ၶႂ်ႈမီးပႃႇရမီႇ ၶႂ်ႈမီးဢမ်းၼၢတ်ႈ ၶႂ်ႈႁႂ်ႈတၵႃႇၶဝ်ပဵၼ်ၵူၼ်းမၢၵ်ႈၵူၼ်းမီး ၵေႃႈၶဝ်လူဝ်ႇႁဵတ်းဝႆႉ လူဝ်ႇလႆႈႁဵတ်းဝႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼိုင်ႈၵျွင်းလႂ်ၼိုင်ႈသူႇ ဢဝ်ႁဵတ်းၼၵႃးဝႆႉတူဝ်ယႂ်ႇယႂ်ႇ။ ၼၵႃးၼႆႉ မၼ်းပဵၼ်ၽီပႂ်ႉသႃႇသၼႃႇ 5000 လႄႈ မၼ်းပဵၼ် ၼၵႃးၼႆႉ မၼ်းၸဝ်ႈသူင်ႇသိူမ် မၼ်းၸဝ်ႈယုၵ်ႉယွင်ႈ မၼ်းၸဝ်ႈသတ်ႉထႃႇ ၼပ်ႉယမ် လႄႈ ၸွႆႈႁႂ်ႈသႃႇသၼႃႇ ႁိူဝ်ႈႁိူင်းပိူင်းသႂ်ၶႃႈ။ ၼၵႃးတူဝ်ယႂ်ႇယႂ်ႇ ႁဝ်းၵေႃႈလူဝ်ႇႁဵတ်းဝႆႉၵူႈၵျွင်းၵူႈၵျွင်း။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈ လူဝ်ႇႁဵတ်းဝႆႉၵူႈၵျွင်းၵူႈၵျွင်း။ ပုၼ်ႈတႃႇမိူင်းႁဝ်းတေမီးပႃႇရမီႇ မီးဢမ်းၼၢတ်ႈ၊ ပုၼ်ႈတႃႇမိူင်းႁဝ်းတေမၢၵ်ႈမီး။ ဢၼ်ႁဝ်းႁဵတ်းၵႂႃႇပူၼ်ႉမႃးၼႆႉ မၼ်းပႆႇမႅၼ်ႈမဵဝ်း မၼ်းမႅၼ်ႈမဵဝ်းမိူၼ်ႁိုဝ်ၼႆ ပေႃးႁဵတ်းၵျွင်း သမ်ႉႁဵတ်းၵျွင်းမႆႉ ၵျွင်းမႆႉသၵ်းမႆႉတိုင်း ဢဝ်ႁဵတ်းၵျွင်း။ ပေႃးႁဵတ်းဢႃႈၼႆ ငိုၼ်းၼႆႉ သဵင်ႈသႅၼ်ပဵၼ်ပၢၵ်ႇဢႃႈ။ မၢၼ်ႈၼႆႉ မႃးလၵ်ႉတူတ်ႇပႅတ်ႈႁႄႉ ပေႃးႁိုင်မႃး။ ဢမ်ႇၼၼ်ၵေႃႈ ၵူၼ်းႁၢႆႉမႃးတူတ်ႇပႅတ်ႈႁႄႉ၊ ဢမ်ႇၼၼ်ၵေႃႈ ၸဝ်ႈသၢင်ႇဢဝ်ၾႆးမႆႈႁႄႉ၊ ဢမ်ႇၼၼ်ၵေႃႈ မတေႃးတသႁႄႉ ၾႆးသွတ်ႉႁႄႉၼႆႉ မၼ်းပဵၼ်မႆႉ။ ငိုၼ်းၵူၼ်းဝၢၼ်ႈၵူၼ်းမိူင်း သဵင်ႈပဵၼ်ပၢၵ်ႇသႅၼ်ဢႃႈ၊ သဵင်ႈပဵၼ်လၢႆပၢၵ်ႇသႅၼ်ဢႃႈ၊ ဢၵျူဝ်းဢမ်ႇလႆႈၸၢမ်ႇ။ ၵွပ်ႈပိူဝ်ႈဝႃႈ မုၼ်ၸဝ်ႈၶဝ် ဢမ်ႇမေႃၸဵၼ်းၸႃး၊ ဢၼ်တီႈၵူၼ်းဢၼ်ႁဵတ်းၵျွင်းၼႆႉ ဢမ်ႇမေႃၸဵၼ်းၸႃး၊ ၶႂ်ႈယူႇၵျွင်းၶႅမ်ႉ ၶႂ်ႈယူႇၵျွင်းမႆႉသၵ်းၼႆႉ ဢၵျွင်းဝႃႈ မၼ်းပေႃးႁိုင်မႃး ၾႆးမႆႈၼႆ ၶဝ်ၸဝ်ႈဢမ်ႇဝူၼ်ႉမႅၼ်ႈ၊ ၶဝ်ၸဝ်ႈဝူၼ်ႉဝႃႈ ၶႂ်ႈယူႇၵျွင်းၶႅမ်ႉ ၶႂ်ႈယူႇၵျွင်းမႆႉသၵ်းၵႃႈယႂ်ႇၼႆၵူၺ်း၊ ၶဝ်ဢမ်ႇဝူၼ်ႉဝႃႈ မၼ်းမဵဝ်းၾႆးမႆႈၼႆ။ မိူဝ်ႈပၢၼ်ၵူႈပွၵ်ႈ ပိူၼ်ႈဝႃႈ ၶုၼ်ႁေႃၶမ်းတႆးၵေႃႈ ႁဵတ်းႁေႃၸဝ်ႈ ႁေႃမႆႉသၵ်းမႆႉတိုင်းၼၼ်ႉၼႃႇ၊ ပိူၼ်ႈတိုၵ်းၵၼ်ဝႃႈ ပိူၼ်ႈဢဝ်ၾႆးၽဝ်ပႅတ်ႈႁေႃၶဝ်ဢႃႈ၊ တမ်းလႃးပေႃးႁၢႆၵႂႃႇမူတ်း။ ပေႃးႁဵတ်းၵျွင်းၼႆႉ လူဝ်ႇႁဵတ်းၸိူင်ႉၵျွင်းထႆးၼႆႉ၊ ၵျွင်းထႆးၼႆႉ ပိူၼ်ႈဢဝ်ဢုတ်ႇႁဵတ်းၶႃႈ။ ပေႃးဢဝ်ဢုတ်ႇႁဵတ်းၼႆႉတႄႉ ဢဝ်ၾႆးၸုတ်ႇ မၼ်းမႆႈၼႃႇ၊ ၶၢမ်ႇ 200 ပီၵေႃႈ မၼ်းမႆႈပွၵ်ႈ။ ပေႃးၸိူင်ႉၼၼ်တႄႉ တၵႃႇသတ်ႉထႃးၵေႃႈ ဢမ်ႇလူႉဢမ်ႇသုမ်း၊ ၵူၼ်းလူင်ၵေႃႈ ဢမ်ႇလူႉဢမ်ႇသုမ်း၊ မုၼ်ၸဝ်ႈၵေႃႈ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်၊ သင်ႇၶႃႇၸဝ်ႈၵေႃႈ ၶိုၼ်ႈယႂ်ႇမႂ်ႇသုင်၊ ၶိူင်ႈပိူင်သႂ် ၵွပ်ႈပိူဝ်ႈဝႃႈ ၾႆးဢမ်ႇမႆႈ။ ပေႃးႁဵတ်းၵျွင်းၼႆႉ ပေႃးႁဵတ်းၵျွင်းမႆႈတႄႉ ဢမ်ႇႁိုင်ၼၢၼ်း ၾႆးမႆႈ။ မၢင်ပွၵ်ႈၵေႃႈ ၾႆးသျွတ်ႉႁေမႆႈ၊ မၢင်ပွၵ်ႈၵေႃႈ ၸဝ်ႈသင်ႇၶႃႇၶဝ် ၶိုၼ်းဢဝ်မႆႈ၊ မၢင်ၵေႃႈ ပိူၼ်ႈမႃးၸုတ်ႇ မၼ်းမီးလၢႆလၢႆမဵဝ်း ၾႆးမႆႈ။ ပေႃးႁဵတ်းၵျွင်းၼႆႉ လူဝ်ႇပဵၼ်ၵျွင်းဢုတ်ႇၼႃႇ။ ပေႃးပဵၼ်ၵျွင်းဢုတ်ႇတႄႉ မိူင်းထႆးၼႆႉ ပိူၼ်ႈႁဵတ်းၵျွင်းဢုတ်ႇ ႁဵတ်းပုင်ႇၸၢမ်ႇၵျွင်းထႆးၼႆႉ ပေႃးႁဵတ်းၵျွင်းဢုတ်ႇတႄႉ ၾႆးဢမ်ႇမႆႈလႆႈ၊ ၵႃႈတၢင်းၼိုင်ႈၸုတ်ႇဢႃႉ မၼ်းဢမ်ႇမႆႈၵႃႈလႂ်လႆႈ။ ၽၵ်းတူပတႅင်းၵေႃႈ သမ်ႉပဵၼ်လဵၵ်းဝႆႉၼႃႇ။ ႁဝ်းလူဝ်ႇဝူၼ်ႉထိုင်ဝႃႈ ယႃႇႁႂ်ႈလူႉ ယႃႇႁႂ်ႈသုမ်း ၶိူင်ႈမၢႆသႃႇသၼႃႇ ႁႂ်ႈႁိူဝ်ႈပိူင်သႂ်ၼႆႉ ႁဝ်းပဵၼ်မိူၼ်ၸဝ်ႈမိူၼ်ၸၢင်း ပဵၼ်သင်ႇၶႃႇၸဝ်ႈ ဢွၼ်ႁူဝ်တၵႃႇသတ်ႉထႃး မႃးလူႇမႃးတၢၼ်းငိုၼ်းပိူၼ်ႈၼႆႉ ႁႃယၢပ်ႇႁႃယဵၼ်းၼႃႇ တႃႇတေလႆႈမႃးမီးမႃးၼႆႉ ပိူၼ်ႈၶႂ်ႈလူႇၶႂ်ႈတၢၼ်း ႁႂ်ႈပဵၼ်တႃႇၼ ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ လူႇဝႆႉတၢၼ်းဝႆႉ ႁႂ်ႈလႆႈႁၼ်ၵႂႃႇ ၵူႈၸၢတ်ႈၵူႈပၢၼ် ထိုင်ပၢၼ်လုၵ်ႈပၢၼ်လၢၼ်။ ႁဝ်းလူဝ်ႇပဵၼ်ၵျွင်းဢုတ်ႇၼႃႇ။ ပေႃးၵျွင်းဢုတ်ႇၼႆႉ ၾႆးဢမ်ႇမႆႈ၊ ပေႃးၵျွင်းမႆႈၼႆႉ ၾႆးမႆႈၶႃႈ။ ၵျွင်းတီႈဝၢၼ်ႈႁဝ်းၼႆႉ ဝၢၼ်ႈႁဝ်းၵေႃႈ ဢမ်ႇၸႂ်ႈဝၢၼ်ႈၶႃႈၵေႃႈ ၸမ်ၸမ်ၵႃႈ။ ၶႃႈ ၸူဝ်ႈၶႃႈတွင်းၼႃႈမႃးၼႆႉ ၸူဝ်ႈၶႃႈတွင်းမႃးၼႆႉၼႃႇ မႆႈသၢမ်ပွၵ်ႈယဝ်ႉဢႃႈ၊ မႆႈသၢမ်ပွၵ်ႈယဝ်ႉၶႃႈ။ ၵျွင်းမႆႈ မႆႈသၢမ်ပွၵ်ႈထပ်းၵၼ်ဢဝ်ၼၼ်ႉ မႆႈမူတ်းဢႃႈ။ ပေႃးမႆႈမူတ်းယဝ်ႉၼႆ သမ်ႉဝႃႈ ၶိုၼ်းၸူႉငိုၼ်းၵၼ်ၼႆ ႁဵတ်းထႅင်ႈ၊ သမ်ႉႁဵတ်းၵျွင်းမႆႈထႅင်ႈ၊ ဢမ်ႇႁိုင်ဢမ်ႇၼၢၼ်း သမ်ႉမႆႈထႅင်ႈ သၢမ်ပွၵ်ႈ။ ၵႃႈၸူဝ်ႈၶႃႈၼႆႉၵေႃႈ သၢမ်ပွၵ်ႈဢႃႈ။ ပေႃးပဵၼ်ၵျွင်းမႆႈတႄႉ မတေႃႇတသ သလေႃႇမတေႃႇ ၾႆးမႆႈၼႃႇ၊ ပိူၼ်ႈၸုတ်ႇၵေႃႈမႆႈ ႁဝ်းၸုတ်ႇၵေႃႈမႆႈ၊ မတေႃႇတသ ႁႂ်ႈမႆႈၵေႃႈမႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်ၽူႈဢွၼ်ႁူဝ် တၵႃႇသတ်ႉထႃးၶဝ် လူဝ်ႇလႆႈဝူၼ်ႉဝႃႈ တၵႃႇႁဝ်းၵၼ်ႉမႃးလူႇမႃးတၢၼ်း ပေႃးႁဝ်းတေဢဝ်ငိုၼ်းၼႆႉ သိုဝ်ႉမႆႉသၵ်းမႆႉတိုင်း ႁဵတ်းၵျွင်းၼႆႉ ၶႅမ်ႉဢိူဝ်ႈ။ ၵူၺ်းၼႃႇ ပေႃးၾႆးမႆႈမႃး မၼ်းပဵၼ်တဝ်ႈဢိူဝ်ႈ၊ ႁဝ်းလူဝ်ႇႁဵတ်းၵျွင်းဢုတ်ႇဢိူဝ်ႈ လူဝ်ႇဝႃႈၼၼ်ၼေႃႈ။ လူဝ်ႇပိၼ်ႇပၢႆးဝူၼ်ႉ၊ လူဝ်ႇပိၼ်ႇၵႂၢမ်းၶိတ်ႉ၊ လူဝ်ႇပိၼ်ႇတၢင်းႁၼ်ထိုင်၊ လူဝ်ႇလႅၵ်ႈလၢႆႈ လူဝ်ႇလႅၵ်ႈလၢႆႈပၢႆးဝူၼ်ႉ၊ လူဝ်ႇလႅၵ်ႈလၢႆႈတၢင်းႁဵတ်းတၢင်းသၢင်ႈ၊ လူဝ်ႇလႅၵ်ႈလၢႆႈ ပၢႆးႁဵတ်းပၢႆးသၢင်ႈၶႃႈယဝ်ႉ။ ၵမ်းၼႆႉ ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ၼႆႉ ၶႃႈၵႂႃႇၵျွင်းမၢင်ၵျွင်းၼႆႉၼႃႇ မီးၵျွင်းမုၼ်ၸဝ်ႈလၢႆလၢႆ။ ပေႃးၶိုၼ်ႈမိူဝ်းၼိူဝ်ၵျွင်းၼႆႉ မီးၽြႃးပဵၼ်ၸဝ်ႈႁေ ယဝ်ႉ ၼႂ်းဝၢင်းၵျွင်းၼႆႉ မီးသင် သၢင်ႇသီႈၵေႃႈဢမ်ႇႁဵတ်း၊ ၼၵႃးၵေႃႈဢမ်ႇႁဵတ်း၊ ၶုၼ်ၽီၵေႃႈဢမ်ႇႁဵတ်း။ ဢၼ်လႂ်တေမႃးၸွႆႈသူၸဝ်ႈလႃႇ၊ ဢၼ်လႂ်တေမႃးၸွႆႈသူၸဝ်ႈ၊ သူၸဝ်ႈၸဵၼ်းၸႃးတူၺ်းလႄႈ။ ပေႃးဝႃႈၵျွင်းလႂ်မီးမုၼ်ၸဝ်ႈပႃးလဵဝ်ၵူၺ်း ၸဝ်ႈသၢင်ႇၵေႃႈဢမ်ႇမီး၊ မုၼ်ၸၢင်းၵေႃႈဢမ်ႇမီး၊ ၵပီႇၵေႃႈဢမ်ႇမီး၊ ပူႇၵျွင်းၵေႃႈဢမ်ႇမီး၊ ၵျေႃႇယူႇႁႃႉ၊ မီးတပႄးတပႃးၼႆ ၵျေႃႇႁႃႉ။ မၼ်းမႅၼ်ႈမဵဝ်းမၼ်းၼႃႇ။ မီးမုၼ်ၸဝ်ႈပႃးလဵဝ်ၵူၺ်း ၸဝ်ႈသၢင်ႇၵေႃႈဢမ်ႇမီး၊ မုၼ်ၸၢင်းၵေႃႈဢမ်ႇမီး၊ ပူႇၵျွင်းၵေႃႈဢမ်ႇမီး၊ မၼ်းတဵမ်ထူၼ်ႈ။ ပေႃးႁႂ်ႈၶႅမ်ႉၼႃႇ မၼ်းလူဝ်ႇမီး မုၼ်ၸဝ်ႈလူင် ပဵၼ်ဢထိပတိ၊ ယဝ်ႉၵေႃႈ မီးသင်ႇၶႃႇၸဝ်ႈ ရႁၢၼ်းၸဝ်ႈ လၢႆတူၼ်လၢႆပႃး၊ ယဝ်ႉၵေႃႈ မီးၸဝ်ႈသၢင်ႇ၊ ယဝ်ႉၵေႃႈ မီးၵပီႇ၊ ယဝ်ႉၵေႃႈ မီးပူႇၵျွင်း ၸိူင်ႉၼၼ်ၼႃႇ။ မၼ်းတင်ႈၵႂႃႇၶႅမ်ႉ ၵျွင်းၼႆႉၼႃႇ။ ယဝ်ႉ ၵမ်းၼႆႉ ပဵၼ်ၵျွင်းမႃးယဝ်ႉ ႁဝ်းၵေႃႈ လူဝ်ႇမီးသၢင်ႇသီႈ၊ လူဝ်ႇမီးၼၵႃး၊ လူဝ်ႇမီးႁၢင်ႈၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႃႇ။ ပေႃးႁဵတ်းၸိူင်ႉၼၼ် မီးပႃႇရမီႇ မီးဢမ်းၼၢတ်ႈ။ ၵွပ်ႈပိူဝ်ႈဝႃႈ ၼၵႃးၼႆႉ ၶဝ်တေၵႂႃႇသူၼ်းတုမ်ဢဝ်တၵႃႇ မႃးလူႇမႃးတၢၼ်းတိၵ်းတိၵ်း။ ၵမ်းၼႆႉ ၼင်ႇႁိုဝ်တၵႃႇၶဝ်တေမၢၵ်ႈတေမီးၼၼ်ႉ ၼၵႃးၼႆႉ ၵႂႃႇၸွႆႈႁႂ်ႈၵၢၼ်ၽုၵ်ႇၵၢၼ်သွမ်ႈ လွင်ႈၽႃႉၽူၼ်သင်ႇထုၵ်ႇ ၽုၵ်ႇသွမ်ႈသင်ၵေႃႈ လႆႈၵိၼ်လႆႈဝႃႈ ၵႃႉၶၢႆသင်ၵေႃႈ မျၢတ်ႈၼႃႇ ၼၵႃးၼႆႉၼႃႇ။ ၵမ်းၼႆႉ သၢင်ႇသီႈၼႆႉသမ်ႉ ၵႃႈပဵၼ်သတ်းတင်းသဵင်ႈၼႆႉ မၼ်းပဵၼ်ၶုၼ်ႁေႃၶမ်းၶႃႈလူး။ ပေႃးႁဝ်းႁဵတ်းဝႆႉသၢင်ႇသီႈၼႆၵေႃႈ ၵျွင်းဢၼ်ၼၼ်ႉၵေႃႈ မၼ်းပေႉသတ်းႁၢႆႉၵူႈမဵဝ်းဢႃႉၼႃႇ။ ႁၢမ်ႈႁဵတ်းၼၵႃးဝႆႉ၊ ၼၵႃးၵေႃႈ ႁဵတ်းတူဝ်ယႂ်ႇယႂ်ႇ၊ သၢင်ႇသီႈၵေႃႈ ႁဵတ်းတူဝ်ယႂ်ႇယႂ်ႇ၊ ၼၵႃးၵေႃႈ ႁဵတ်းတူဝ်ယႂ်ႇယႂ်ႇ၊ ယဝ်ႉၵေႃႈ ႁဵတ်းႁၢင်ႈၸဝ်ႈပႃႈငိုၼ်း ၸဝ်ႈပႃႈၶမ်းဝႆႉၼႆ။ ပေႃးဝႃႈ တၵႃႇၼႂ်းဝၢၼ်ႈၼႂ်းၼႃး လွင်ႈၽုၵ်ႇသွမ်ႈလီ လွင်ႈၵႃႉၶၢႆလီ ပေႃးၼႆ ၵျွင်းၸဝ်ႈႁဝ်းၶဝ်ၵေႃႈ ႁိူဝ်ႈႁိူင်းပိူင်းသႂ်ၶႃႈ။ ၵျွင်းၸဝ်ႈႁဝ်းၶဝ် ႁိူဝ်ႈႁိူင်းၶႃႈ။ ၶႂ်ႈႁႂ်ႈႁုင်ႈႁိူင်း ၼႃႇ ၶႂ်ႈႁႂ်ႈႁုင်ႈႁိူင်း။ မၼ်းမိူၼ်ၸိူင်ႉၼင်ႇ ႁဝ်းၶႃႈပဵၼ်ၵူၼ်းၼႆႉ ႁဝ်းၶႃႈ တူဝ်ႁဝ်းၶႃႈၼႆႉၼႃႇ ႁဝ်းၶႃႈပဵၼ်ၵူၼ်းၼုင်ႈၶူဝ်းသွင်ၶႅၼ်ၼႆႉ ႁဝ်းၶႃႈပဵၼ်ၵူၼ်းထမ်ႇမတႃႇ ၵူၼ်းယူဝ်းယူဝ်းၼႆႉၼႃႇ ပၢႆးဝူၼ်ႉႁဝ်းၶႃႈၼႆႉ ပေႃးႁဝ်းဢမ်ႇပႆႇမီးသင်ၼႆ ပိူၼ်ႈတေမႃးၶၢႆႁိူၼ်း ပိူၼ်ႈတေမႃးၶၢႆၵႃးၼႃႇ။ ၼႂ်းၸႂ်ၼႆႉ ၶႂ်ႈသိုဝ်ႉၵႃး ၵႃးမႂ်ႇမႂ်ႇ ႁိူၼ်းၵေႃႈႁိူၼ်းမႂ်ႇမႂ်ႇ ၶႂ်ႈသိုဝ်ႉတင်းသွင်မဵဝ်းဢႃႉ။ ၵူၺ်းၵႃႈ ပေႃးဢဝ်ဝႃႈသိုဝ်ႉဢၼ်လႂ်လီၼႆ လူဝ်ႇသိုဝ်ႉႁိူၼ်းဢွၼ်တၢင်းၼႃႇ။ သိုဝ်ႉႁိူၼ်းယဝ်ႉဢႃႉ ၸင်ႇၵွႆႈသိုဝ်ႉၵႃး။ ၵွပ်ႈပိူဝ်ႈဝႃႈ ႁိူၼ်းၼႆႉ ၵႃႈၶၼ်ၶိုၼ်ႈတႃႇသေႇ။ ၵမ်းၼႆႉသမ်ႉ ၵႃးၼႆႉသမ်ႉ ပေႃးသိုဝ်ႉဝႆႉလႄႈ ပေႃး 10 ပီၼႆႉ မၼ်းၵေႃႈၵွႆၵႂႃႇႁင်းၵူၺ်းဢႃႉၼႃႇ။ ပေႃး 10 ပီၵႂႃႇတၢင်းၼႃႈ မၼ်းၵေႃႈၵဝ်ႇၵႂႃႇႁင်းၵူၺ်းဢႃႉ။ ႁေႃႈၵေႃႈၵဝ်ႇ ဢမ်ႇႁေႃႈၵေႃႈၵဝ်ႇ ၸႂ်ႉၵေႃႈၵဝ်ႇ ဢမ်ႇၸႂ်ႉၵေႃႈၵဝ်ႇ မၼ်းၵေႃႈၵဝ်ႇၵႂႃႇႁင်းၵူၺ်းဢႃႉ။ ပေႃး 10 ပီၵႂႃႇဢႃႉ မၼ်းလဵၵ်း မၼ်းၵေႃႈၽင်ၵႂႃႇ သၢႆဝႃႇယႃႇမၼ်းၵေႃႈလူမ်ၵႂႃႇ ၼွတ်ႉမၼ်းၵေႃႈလူမ်ၵႂႃႇ မၼ်းပဵၼ်သၽႃႇဝမၼ်း ပဵၼ်ၸိူင်ႉၼၼ်ၼႃႇ။ ၶႃႈႁဝ်းပဵၼ်ၵူၼ်းလႄႇလၢႆမၢၼ်ႈလၢႆမိူင်း ၶႃႈႁၼ်ၵျွင်းထႆးၼႆႉ ၵျွင်းၶႅမ်ႉ ၵေႃႈၼၵႃးတူဝ်ယႂ်ႇယႂ်ႇၼႆႉ တိုၼ်းၵိုၵ်းဝႆႉၵမ်းလဵဝ်ၶႃႈၼႃႇ။ ၵျွင်းၶႅမ်ႉ ၼၵႃးတူဝ်ယႂ်ႇ ၼၵႃးၼႆႉ ပၼ်ၽွၼ်းလီၵူၼ်းၶႃႈ။ ၼၵႃးၼႆႉ ၸွႆႈၵူၼ်းၶႃႈၼႃႇ၊ ၸွႆႈၵူၼ်းႁဝ်း။ ပေႃးပဵၼ်မုၼ်ၸဝ်ႈမုၼ်ၸၢင်းၼႆၵေႃႈ ၼင်ႈသမႃႇထိလႆႈလီ၊ ႁဵတ်းၵၢၼ်တြႃးလႆႈလီ၊ သၢင်ႈသႃႇသၼႃႇ ႁိူဝ်ႈႁိူင်းပိူင်းသႂ် မီးလၢပ်ႈ ၵႂႃႇလူႇၶၢမ်ႇတၵႃႇၵေႃႈလႆႈၼမ်၊ ႁဵတ်းၵၢၼ်သင်ၵေႃႈဢွင်ႇငၢႆႈၶႃႈ ၼၵႃးၼႆႉ။ ၼႂ်းသိုၵ်းပိုၼ်းတီႈမိူင်းထႆးၼႆႉ ၸိုဝ်ႈၵေႃႈ ၸိုဝ်ႈဝႃႈ ဝတ်ႉမႆႉၺွင်ႇၶမ်းၼႆၶႃႈဝႃႈ တေႃႈလဵဝ်ၼႆႉၼႃႇ၊ ဝတ်ႉမႆႉၺွင်ႇၶမ်း။ ၶႃႈတေလၢတ်ႈၼႄဝႃႈ ၵျွင်းမႆႉၺွင်ႇၶမ်းၼႆႉ ၵူႈပွၵ်ႈၼႆႉ မၼ်းႁၢမ်းၶႃႈဝႃႈ၊ ပဵၼ်ၵျွင်းမႆႉ ပဵၼ်ၵျွင်းမႆႉႁေၵေႃႈ ႁၢမ်းၶႃႈ။ ႁၢမ်းႁေၵေႃႈ မၼ်းၽင်ႉဢႃႈ၊ မၼ်းၽင်ႉႁေၵေႃႈ ယၢတ်ႇတူၵ်းၵမ်ႈၽွင်ႈ ၵိုတ်းယူႇမၢင်တီႈ ၽူၼ်ဢမ်ႇႁူဝ်ႉ။ ၵမ်းၼႆႉ မုၼ်ၸၢင်း ဢၼ်ပိူၼ်ႈၵျၢင်ႉတြႃး ၼႂ်းထိူၼ်ႇၼႂ်းၶိူဝ်းၼႆႉ မုၼ်ၸၢင်းဢၼ်ၼင်ႈၸွမ်းတူၼ်ႈမႆႉၸူၼ်တွၵ်ႇၼႆႉ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ တုရုင်ႇၼႆဝႃႈ ပေႃးၵႂၢမ်းထႆးၼႃႇ။ ပေႃးတၢင်းမိူင်းတႆးတႄႉ မၼ်းမီးၸိူင်ႉၼၼ်လႄႈ ၵူၺ်းၵႃႈ ပိူၼ်ႈဝႃႈ ၸဝ်ႈရႁၢၼ်းၸဝ်ႈၼႆႉၼႃႇ၊ ရႁၢၼ်းၸဝ်ႈၼႆႉ ရႁၢၼ်းၸဝ်ႈၼႆႉ ၵျႃႉၵႂႃႇၼႂ်းထိူၼ်ႇၼႂ်းၶိူဝ်းႁေၵေႃႈ လႆႈသုင်းသင်ၵေႃႈသုင်းၼၼ်ႉၼႃႇ၊ ၵိၼ်မၢၵ်ႇၶၢမ်ႁေႁႃႉ ဢမ်ႇၸႂ်ႈၵိၼ်ၼမ်ႉထၢၼ်ၼမ်ႉဢွႆႈႁေႁႃႉ ၸိူင်ႉၼႆ ယူႇၵႂႃႇ မီးသင်ၵေႃႈသုင်းၼၼ်ႉ မီးသင်ၵေႃႈၵိၼ်ၼၼ်ႉႁေ ယူႇၼႂ်းထိူၼ်ႇၼႂ်းၶိူဝ်းၵႂႃႇ။ ၶဝ်ၸဝ်ႈပဵၼ်မုၼ်ၸၢင်းၵျၢင်ႉတြႃးၼႂ်းထိူၼ်ႇ။ ၵမ်းၼႆႉ မၼ်းၸဝ်ႈသမ်ႉမႃးႁွတ်ႈႁႂ်ႈတီႈၵျွင်းႁၢမ်းၼၼ်ႉဝႃႈ။ ဢၼ်ၼႆႉပဵၼ်ဢၼ်တႄႉၼႃႇ၊ ပေႃးသူၸဝ်ႈၶႂ်ႈထွမ်ႇၵေႃႈ ၶဝ်ႈၵႂႃႇထွမ်ႇၼႂ်းယူႇထုပ်ႉၼႃႇ၊ ပဵၼ်လွင်ႈတႄႉၼႃႇ။ ၵမ်းၼႆႉ မုၼ်ၸၢင်းၼႆႉ သမ်ႉမႃးႁွတ်ႈႁႂ်ႈတီႈၵျွင်းႁၢမ်းၼႆႉ မုၼ်ၸၢင်းၼႆႉဝူၼ်ႉဝႃႈ ၵျွင်းၼႆႉႁၢမ်း၊ ၸဝ်ႈသင်ႇၶႃႇၵေႃႈဢမ်ႇမီး၊ သမ်ႉပေႃးႁူဝ်ႈပေႃးၽင်ႉဢႃႈသဵင်ႈဢေႈ၊ ၵူၼ်းမႃးလူႇမႃးတၢၼ်းၵေႃႈဢမ်ႇမီး၊ ၵူၼ်းယူႇၵေႃႈဢမ်ႇမီး၊ ၵျွင်းၼႆႉႁၢမ်းဢႃႈ။ ႁဝ်းတေၼင်ႈတြႃးတီႈၼႆႈႁေ 2-3 ဝၼ်းၵႂႃႇ၊ ၼႂ်းၸႂ်ၸဝ်ႈဝူၼ်ႉၸိူင်ႉၼၼ်ၼႃႇ။ မၼ်းၸဝ်ႈမႃးၼွၼ်းတီႈၵျွင်းႁၢမ်းၼၼ်ႉ၊ ပေႃးၵၢင်ၼႂ်သမ်ႉလုၵ်ႉၵႂႃႇတုင်းသွမ်းသေ သမ်ႉၶိုၼ်းမႃးၼင်ႈတြႃးႁေ မၼ်းၸဝ်ႈမႃးယူႇ 4-5 ဝၼ်းဝႃႈ။ မၼ်းၸဝ်ႈၵေႃႈမႃးဝႆႈၽြႃးႁေ ယၢတ်ႇၼမ်ႉၽႄမဵတ်ႉတႃႇႁေယူႇ။ ၵမ်းၼႆႉ ၼၵႃးၼႆႉၶႃႈၼႃႇ၊ ၼၵႃးၼႆႉ ၽၢၼ်ႇပဵၼ်ၵူၼ်းသွင်ၵေႃႉၶႃႈ။ ၼုင်ႈၶူဝ်းၵူၼ်းယိင်းႁေ ၼုင်ႈၶူဝ်းၵူၼ်းၸၢႆးႁေ မႃးဝႆႈၸဝ်ႈ။ ၸဝ်ႈႁဝ်းၶႃႈ ၸဝ်ႈႁဝ်းၶႃႈ ၶႅၼ်းတေႃႈ ယူႇတီႈဝတ်ႉၼႆႉ ယႃႇပေၵႂႃႇလႂ်ၶႃႈ၊ ႁဝ်းၶႃႈယွၼ်းပၢင်း ႁႂ်ႈၸဝ်ႈႁဝ်းယူႇတီႈဝတ်ႉၼႆႉၶႃႈ။ မုၼ်ၸၢင်းဝႃႈ ႁဝ်းဢမ်ႇယူႇ၊ ႁဝ်းဢမ်ႇလူဝ်ႇၵျွင်း ႁဝ်းဢမ်ႇၵျိူၵ်ႈၵျွင်း ႁဝ်းပဵၼ်မုၼ်ၸၢင်းဢၼ်ၵႂႃႇၸွမ်းထိူၼ်ႇၸွမ်းၶိူဝ်း ႁွတ်ႈတီႈလႂ်ၵေႃႈလိုဝ်ႈတီႈၼၼ်ႈ ၶမ်ႈတီႈလႂ်ၵေႃႈၼွၼ်းတီႈၼၼ်ႈ။ ႁဝ်းပဵၼ်မုၼ်ၸၢင်းၵျၢင်ႉတြႃး ၵႂႃႇၸွမ်းႁူၺ်ႈၸွမ်းလွႆ ၵႂႃႇၸွမ်းထမ်ႈၸွမ်းႁူး ၵႂႃႇၸွမ်းထိူၼ်ႇၸွမ်းၶိူဝ်းၵူၺ်း။ ႁဝ်းဢမ်ႇၸႂ်ႈမုၼ်ၸၢင်းမဵဝ်းဢၼ်ယူႇၵျွင်းၼၼ်ႉ ႁဝ်းဢမ်ႇၸႂ်ႈမဵဝ်းၼၼ်ႉ။ ၵမ်းၼႆႉ ၼၵႃးဝႃႈ ႁဝ်းၶႃႈတၵႃႇပွင်ႇၸႂ်ယူႇ ၸဝ်ႈၶဝ်ပဵၼ်ၸဝ်ႈရႁၢၼ်းၵျႃႉ ၵႂႃႇၼင်ႈတြႃးၸွမ်းထိူၼ်ႇၸွမ်းၶိူဝ်းၼႆႉ ႁဝ်းၶႃႈႁူႉယူႇ။ ၵူၺ်းၵႃႈ ႁဝ်းၶႃႈတၵႃႇမႃးယွၼ်းၽိတ်ႈပၢင်း ႁႂ်ႈၸဝ်ႈႁဝ်းယူႇၵျွင်းၼႆႉ ႁႂ်ႈၵေႃႈၶိုၼ်းႁဵတ်းၵျွင်းၼႆႉ ႁႂ်ႈပဵၼ်ၵျွင်း ႁႂ်ႈႁိူင်းပိူင်းသႂ် ႁႂ်ႈပဵၼ်ၵျွင်းလူင် ၶိုၼ်ႈယႂ်ႇမႂ်ႇသုင်ၶႃႈဢေႃႈ ၼႆဝႃႈ။ ၵမ်းၼႆႉ မုၼ်ၸၢင်းဝႃႈ တၵႃႇသွင်ၵေႃႉၼႆႉ လၢတ်ႈၸိူင်ႉၼႆၼႆႉ ၶႂ်ႈဝႃႈၸိူင်ႉႁိုဝ်ၼႆ ဝူၼ်ႉ မုၼ်ၸၢင်းဝူၼ်ႉၸိူင်ႉၼႆ။ မုၼ်ၸၢင်းဝႃႈ မုၼ်ၸဝ်ႈမုၼ်ၸၢင်းၼႆႉ ငိုၼ်းၵေႃႈဢမ်ႇမီး ၶမ်းၵေႃႈဢမ်ႇမီး ၵူၼ်းႁူႉၸၵ်းၵေႃႈဢမ်ႇမီး ႁဵတ်းႁိုဝ်ႁဵတ်းၵျွင်းလႆႈလႃႇတၵႃႇ။ ၶႂ်ႈႁဵတ်းၽြႃးလူင် ႁႂ်ႈႁဵတ်းလႆႈ၊ ၶႂ်ႈႁႂ်ႈၵျွင်းႁႂ်ႈႁိူင်းပိူင်းသႂ် တေႁဵတ်းလႆႈလႃႇ။ ၵမ်းၼႆႉ ၼၵႃးၼၼ်ႉ ၼၵႃးၵူၼ်းယိင်း ၼၵႃးၵူၼ်းၸၢႆးၼၼ်ႉ ၸင်ႇယုၵ်ႉမိုဝ်းဝႆႈႁေလၢတ်ႈဝႃႈ ႁဝ်းၶႃႈတၵႃႇ တေႁႃငိုၼ်းမႃးပၼ်ၸဝ်ႈႁဝ်း၊ ၶႅၼ်းတေႃႈၸဝ်ႈႁဝ်းယူႇတီႈၼႆႈ ယႃႇပေၵႂႃႇလႂ်၊ ႁႂ်ႈၸဝ်ႈႁဝ်းႁဵတ်းၵျွင်းမႂ်ႇ လင်ယႂ်ႇယႂ်ႇ၊ ႁဵတ်းၽြႃးလူင် သူႇယႂ်ႇယႂ်ႇ။ ၵူၺ်းၵႃႈ ၽြႃးလူင်ၼႆႉ ႁႂ်ႈဝၢႆႇၼႃႈၵႂႃႇၸူးမႄႈၼမ်ႉ ၼႆဝႃႈ။ ၽြႃးလူင်ၼႆႉ ႁႂ်ႈဝၢႆႇၼႃႈၵႂႃႇၸူးမႄႈၼမ်ႉၵႃႈ။ ၵမ်းၼႆႉ မုၼ်ၸၢင်းၼႆႉဝႃႈ တၵႃႇၶဝ်ၼႆႉ ပဵၼ်ၵူၼ်းၼႂ်းဝၢၼ်ႈၼႆႉႁႃႉ၊ ၼၼ်ႉၵေႃႈ လုၵ်ႉၵႃႈလႂ်မႃး၊ မီးပဵၼ်ပေႃႈလူင် ပဵၼ်ပူႇၵၢင်ႉႁႃႉ၊ မီးပုၼ်ႈၽွၼ်းၼႂ်းဝၢၼ်ႈၼႂ်းၼႃးၸိူင်ႉႁိုဝ်ၼႆ။ ၵမ်းၼႆႉ ၼၵႃးသွင်ၸဝ်ႈၼၼ်ႉၼႃႇ၊ ၼၵႃးပေႃႈ ၼၵႃးမႄႈၼၼ်ႉ ၸင်ႇဝႃႈ ႁဝ်းၶႃႈဢမ်ႇၸႂ်ႈၵူၼ်း၊ ႁဝ်းၶႃႈဢမ်ႇၸႂ်ႈၵူၼ်း၊ ႁဝ်းၶႃႈၼႆႉပဵၼ်ၼၵႃး ယူႇၼႂ်းၼမ်ႉၶႃႈဢေႃႈ။ ႁဝ်းၶႃႈယူႇၼႂ်းၼမ်ႉ၊ ႁဝ်းယူႇၼႂ်းၼမ်ႉၼႆႉ ပေႃးႁဝ်းၶႂ်ႈဝႆႈၽြႃး ႁဝ်းၵေႃႈၽၢၼ်ႇပဵၼ်ၵူၼ်း ႁႂ်ႈၶိုၼ်ႈမႃးဝႆႈၽြႃးၸိူင်ႉၼႆၶႃႈဢေႃႈၸဝ်ႈ။ ႁဝ်းၶိုၼ်ႈမႃးႁၼ်ၸဝ်ႈႁဝ်း ဝႆႈၽြႃးႁေ ၼပ်ႉမၢၵ်ႇႁေ ၼင်ႈသမႃႇထိႁေ ယၢတ်ႇၼမ်ႉႁေ ႁဝ်းမႃးတူၺ်းၸဝ်ႈႁဝ်း လၢႆဝၼ်းယဝ်ႉဢႃႈ။ ၵူၺ်းၵႃႈ ၸဝ်ႈႁဝ်းတႄႉ ဢမ်ႇႁၼ်ႁဝ်းလႃႈ၊ ႁဝ်းတႄႉႁၼ်ၸဝ်ႈႁဝ်း ၼႆ။ ဢေႃႈ တၵႃႇၶဝ်ပဵၼ်ၼၵႃးႁႃႉ ၼႆ။ ၵမ်းၼႆႉ မုၼ်ၸၢင်းၸင်ႇထၢမ်ဝႃႈ ၼၵႃးၼႆႉ ၶိုၼ်ႈမႃးမိူင်းၵူၼ်းလႆႈၵူႈတူဝ်ႁႃႉ၊ ၼၼ်ႉၵေႃႈ မီးၸၼ်ႉႁႃႉ ၼႆ။ ၼၵႃးၸင်ႇဝႃႈ မီးၸၼ်ႉၶႃႈဢေႃႈ။ ၼၵႃးၼႆႉ မီးမိူၼ်ၼင်ႇၵူၼ်း မီးပဵၼ်ၸဝ်ႈၽႃႉ ပဵၼ်ပူႇႁဵင်ပူႇမိူင်း ပဵၼ်ပူႇၵၢင်ႉပူႇၵႄႇ ပဵၼ်ၵူၼ်းဝၢၼ်ႈၵူၼ်းၼႃး မိူၼ်ၼင်ႇၵူၼ်းၼႆၶႃႈ။ ၼၵႃးၵေႃႈ မီးၸၼ်ႉၶႃႈ။ ပေႃးၸၼ်ႉသုင်သုတ်း ၸင်ႇၵွႆႈၶိုၼ်ႈမႃးလႆႈၶႃႈ။ ပေႃးဢမ်ႇၸႂ်ႈၸၼ်ႉသုင်သုတ်းၼႆႉ ဢမ်ႇၶိုၼ်ႈမႃးလႆႈၶႃႈ၊ ယူႇၼႂ်းၼမ်ႉၵူၺ်းဢေႃႈၼႃႇ။ ၵမ်းၼႆႉ မုၼ်ၸၢင်းၼႆႉ ၸင်ႇဝူၼ်ႉၽိၸႃရၼႃ ဝူၼ်ႉတူၺ်းၼႂ်းၸႂ်ၼႂ်းၶေႃးဝႃႈ ပေႃးမီးတၵႃႇမႃးတွင်းပၢၼ်ႇ တၵႃႇမႃးတွင်းပၢၼ်ႇၼႆႉ သမ်ႉဢမ်ႇၸႂ်ႈၵူၼ်း သမ်ႉပဵၼ်ၼၵႃး ပဵၼ်ၽီၼၵႃး။ ပေႃးတၵႃႇၶဝ်တေႁႃပၼ်ငိုၼ်း ႁႄႉလႄႈ ႁႂ်ႈႁဝ်းမုၼ်ၸၢင်း သၢင်ႈၵျွင်းလင်ယႂ်ႇယႂ်ႇ ႁဵတ်းၽြႃးလူင်သူယႂ်ႇယႂ်ႇၼႆတႄႉ ႁဝ်းတေႁပ်ႉပၢၵ်ႇ ႁဝ်းတေယူႇၵႂႃႇ။ ပေႃးၸိူင်ႉၼၼ်ၵေႃႈ ၼႆႉ ပေႃးၸွမ်းမႃးၶႃႈ ပေႃးၸဝ်ႈႁဝ်းတေယူႇတီႈၼႆႈၵေႃႈ ႁဝ်းၶႃႈတေႁႃပၼ်ၵူၺ်းငိုၼ်းတႄႉၼႃႇ။ ၵမ်းၼႆႉ မုၼ်ၸၢင်းၵေႃႈ ယူႇၵႃႈတီႈၵျွင်းႁၢမ်းၼၼ်ႉၼႃႇ။ ၵၢင်ၶမ်ႈၵေႃႈ ဝႆႈၽြႃးႁေ ၵၢင်ဝၼ်းၵေႃႈ ၽၢႆႇသၢင်းၵျၢၼ်ႇ ၵႂႃႇၵႂႃႇမႃးမႃးႁေ ၵၢင်ၼႂ်ၸဝ်ႉၵေႃႈ လုၵ်ႉၵႂႃႇတုင်းသွမ်းၼႂ်းဝၢၼ်ႈႁေ မႃးယူႇ။ ၵမ်းၼႆႉ ၵွပ်ႈပိူဝ်ႈဝႃႈ ၵူၼ်းဝၢၼ်ႈႁၼ်ဝႃႈ တီႈၵျွင်းႁဝ်းၼႆႉ မီးမုၼ်ၸၢင်းပၢင်ႇ လုၵ်ႉတီႈလႂ်မႃးဢမ်ႇႁူႉ မႃးယူႇတီႈၵျွင်းႁၢမ်း သမ်ႉမႃးတုင်းသွမ်းၵူႈဝၼ်း။ မႃး ႁဝ်းၽွမ်ႉၵၼ်မိူဝ်းတူၺ်းတီႈၵျွင်းႁဝ်းဢေႈ။ မိူဝ်ႈၵူႈပွၵ်ႈတႄႉ မၼ်းမီးၸဝ်ႈရႁၢၼ်းၸဝ်ႈ ႁဝ်းၵေႃႈဢမ်ႇလႆႈမိူဝ်းတူၺ်းၵျွင်းႁၢမ်းႁေပွၵ်ႈ။ မႃးၽွမ်ႉၵၼ်မိူဝ်းတူၺ်း။ ၵူၼ်းဝၢၼ်ႈၵူၼ်းၼႃးၵေႃႈ ၽွမ်ႉၵၼ်မႃးလူႇမႃးဝႆႈ မႃးဢုပ်ႇၸဝ်ႈ။ ၸဝ်ႈလူဝ်ႇသင် ၼမ်ႉၵတ်းၼမ်ႉယဵၼ် ၽႆးယွင်းတႅင်ႇ ၽႆးၶိတ်ႇ မေႃႈၼမ်ႉမႆႈ ၸဝ်ႈလူဝ်ႇၸိူင်ႉႁိုဝ်ၵေႃႈ ႁဝ်းၶႃႈတေမႃးလူႇ ႁႂ်ႈ ၸဝ်ႈႁဝ်းယူႇတီႈၼႆႈၵေႃႈ ႁဝ်းၶႃႈၸူမ်းဢႃႉ ၼႆဝႃႈ။ တၵႃႇၵေႃႈ မႃးဝႆႈ မႃးပၢင်းၸဝ်ႈယူႇ။ ၵမ်းၼႆႉ တၵႃႇၵေႃႈ မႃးပတ်း မႃးၽဵဝ်ႈ မႃးလုမ်းလႃး ၵျွင်းႁၢမ်းၼၼ်ႉ။ မၼ်းပဵၼ်ၵျွင်းၵဝ်ႇ ၵျွင်းႁၢမ်း။ ၵမ်းၼႆႉ ၵူၼ်းၵုင်းထဵပ်ႈၼႆႉလႄႈ ၵူၼ်းၵုင်းထဵပ်ႈၼႆႉ ၵူၼ်းမိူင်းၵွၵ်ႇၼႆႉ ပိူၼ်ႈၵႂႃႇလူႇၽြႃး ပိူၼ်ႈၵႂႃႇဝႆႈၽြႃး တီႈငဝ်ႈတီႈၼႆႉ ၸိူဝ်းဢၼ်ပိူၼ်ႈပဵၼ်ၵူၼ်းမၢၵ်ႈၵူၼ်းမီး ၵမ်ႈၽွင်ႈပိူၼ်ႈပဵၼ်ၵူၼ်းမီး လၢႆးလႆႈပိူၼ်ႈလီ ငိုၼ်းပိူၼ်ႈတိုၼ်းလႆႈ ပၵတိ ၵူႈလိူၼ်ၵူႈလိူၼ် ပိူၼ်ႈၵေႃႈ လၢႆးလႆႈလီ ငိုၼ်းပိူၼ်ႈၼမ် ၶမ်းပိူၼ်ႈတဵမ်ထူၼ်ႈ ဢုတ်ႉၸႃႇပၸ်ႉၸေး ပၸ်ႉၸေးလေးပႃးပိူၼ်ႈတဵမ်ထူၼ်ႈ လွင်ႈၵိၼ်လွင်ႈယမ်ႉပိူၼ်ႈတဵမ်ထူၼ်ႈ လွင်ႈလၢႆးလႆႈၵၢၼ်မၢၵ်ႈမီးပိူၼ်ႈတဵမ်ထူၼ်ႈ ပၢႆးယူႇလီပိူၼ်ႈၶႅမ်ႉ ပိူၼ်ႈၵေႃႈ ၵႂႃႇလႄႇတိင်ႇတိင်ႇ ပိူၼ်ႈၵႂႃႇလူႇၵႂႃႇဝႆႈ။ ပီႈၼွင်ႉမိူင်းၵွၵ်ႇသမ်ႉ ၶီႇၵႃးႁႂ်ႈမႃးဝႆႈတီႈၵျွင်းၸဝ်ႈ သမ်ႉမႃးႁၼ်ၵျွင်းၸဝ်ႈ ႁၢမ်းႁႅဝ်ၵေႃႈ ဢႃးလူဝ်း တေႃႈ မီးတီႈၸဝ်ႈယူႇၵႄႈ ဢၼ်လွတ်ႈၽူၼ်ၼႆႉၼႃႇ ၸိူဝ်းၼၼ်ႉတႄႉ ဢမ်ႇလွတ်ႈၽူၼ်ႁဵတ်းတီႈဢဝ်။ ၵမ်းၼႆႉ တၵႃႇၶဝ်ၸင်ႇဝႃႈ ႁဝ်းၶႃႈ ဢထိထၢၼ်ႇဝႆႉယဝ်ႉ ၸဝ်ႈႁဝ်း ၼႆဝႃႈ။ ႁဝ်းၶႃႈ ဢထိထၢၼ်ႇဝႆႉယဝ်ႉ ပေႃးလႆႈမိူၼ်ၼႃႇ တၢင်းလူႇႁဝ်းၶႃႈၼႆႉၼႃႇ ႁဝ်းၶႃႈတေၶိုၼ်းမႃးဝႆႈၸဝ်ႈႁဝ်းထႅင်ႈ ဝႃႈၸိူင်ႉၼၼ်ဝႃႈ။ ၶဝ်ဢထိထၢၼ်ႇသင်ၵေႃႈဢမ်ႇႁူႉ ရႁၢၼ်းၸဝ်ႈၵေႃႈဢမ်ႇထၢမ် ၵၢၼ်ၵူၼ်းႁိူၼ်းၼႃႇၼေႃႈ။ ပိူၼ်ႈၵေႃႈလူႇႁေဝႆႈႁေ ပိူၼ်ႈၵေႃႈမိူဝ်းႁေ ပိူၼ်ႈမိူဝ်းယူႇမိူင်းၵွၵ်ႇ ပိူၼ်ႈမိူဝ်းႁဵတ်းပၢႆးမၢၵ်ႈမီးပိူၼ်ႈၶႅမ်ႉၼႃႇ ၵၢၼ်ၵႃႉၵၢၼ်ၶၢႆပိူၼ်ႈလီ ပၢႆးမၢၵ်ႈမီးလီ ၵမ်ႈၽွင်ႈၵေႃႈ သိုဝ်ႉထီႈၵေႃႈ မိူဝ်းထုၵ်ႇထီႈ တိူဝ်ႉထီႈ ၸိူဝ်းၶဝ်မႃးဝႆႈၼၼ်ႉ တိူဝ်ႉထီႈၵၼ် ၶဝ်ၵေႃႈလၢတ်ႈၵၼ်သိုဝ်ႉၸွမ်းၼင်ႇ ၶဝ်ဢထိထၢၼ်ႇၼၼ်ႉ ၶဝ်ထုၵ်ႇထီႈၵၼ်။ ၵမ်းၼႆႉ ဢမ်ႇႁိုင်ဢမ်ႇၼၢၼ်း ၶဝ်မႃးၵႃးပဵၼ် 10 ၵၼ်းဝႃႈ ၵႃးၼႆႉ 10 ၵၼ်း ၶိုၼ်ႈမႃးလူႇမႃးဝႆႈ။ မုၼ်ၸၢင်းၸဝ်ႈ ၸွင်ႇတွင်းႁဝ်းႁႃႉၼႆ ဢမ်ႇတွင်း တၵႃႇၶဝ် ယၢမ်ႈမႃးဝႆႈႁႃႉၼႆ။ ဢိူဝ်ႈ ဝၼ်းပူၼ်ႉႁဝ်းမႃးဝႆႈပွၵ်ႈ ဢိူဝ်ႈ ၸဝ်ႈႁဝ်း ၵျွင်းၸဝ်ႈႁဝ်းၵေႃႈ ႁၢမ်းၽင်ႉၼမ်ၼႃႇ ႁဝ်းၶႃႈမႃးႁၼ်ၸဝ်ႈ မီးပႃးလဵဝ်ၼၼ်ႉၼႃႇ ႁဝ်းဝႃႈ ပေႃးမိူဝ်း ပေႃးလႆႈၼင်ႇဢူၵ်းၼင်ႇၸႂ် ႁဝ်းတေၶိုၼ်းပွၵ်ႈမႃးၶိုၼ်းၼႆၼၼ်ႉၼႃႇ ပဵၼ်ၸုမ်းႁဝ်းၶႃႈၼႆႉ ဢိူဝ်ႈ ဢၼ်ၼႆႉမၼ်းပဵၼ်ၼမ်ၼႃႇ ဝၼ်းၼၼ်ႉမႃး ၵႃးၵၼ်းလဵဝ်ၵူၺ်းၼႆႉ ႁဝ်းၶႃႈလၢတ်ႈၵၼ်မႃး ဢိူဝ်ႈ ၼႆဝႃႈ ႁဝ်းၶႃႈဝွၵ်ႇၵၼ်မႃး ဢိူဝ်ႈ ၵေႃႈ ႁဝ်းၶႃႈမိူဝ်းတိူဝ်ႉထီႇ ဢိူဝ်ႈ ၸဝ်ႈႁဝ်း ၵမ်ႈၽွင်ႈၵေႃႈတိူဝ်ႉထီႇ ၵမ်ႈၽွင်ႈၵေႃႈၵႃႉမျၢတ်ႈ ၶၢႆမၢၼ် ၼႃႈၵၢၼ် ပၢႆးမၢၵ်ႈမီးလီ ႁင်းၽႂ်ႁင်းမၼ်းၼႆႉ ႁဝ်းၶႃႈပွၵ်ႈမႃးလူႇမႃးတၢၼ်းထႅင်ႈဢေႃႈၼႃႇ။ ၸဝ်ႈႁဝ်းၶႂ်ႈႁဵတ်းၸိူင်ႉႁိုဝ်ၶႃႈ ၵျွင်း တႃႇတေလူႇတေတၢၼ်း ၶႂ်ႈႁဵတ်းၸိူင်ႉႁိုဝ် ၶႂ်ႈမီးတႃႇတေႁဵတ်းသၢင်ႈ မီးၸိူင်ႉႁိုဝ်လၢႆလၢႆၼႆဝႃႈ။ ၵမ်းၼႆႉသမ်ႉ မၼ်းၸဝ်ႈၵေႃႈလၢတ်ႈဝႃႈ တၵႃႇဢိူၺ်း ၶႂ်ႈႁႂ်ႈၵျွင်း ၶိုၼ်းပူၵ်းလႆႈ ပဵၼ်ၵျွင်းၶိုၼ်း ယဝ်ႉၵေႃႈ ၶႂ်ႈႁဵတ်းၽြႃးလူင် သူယႂ်ႇယႂ်ႇ ၽြႃးၼႆႉ ႁႂ်ႈဝၢႆႇၼႃႈၵႂႃႇၸူးမႄႈၼမ်ႉၼႆႉ ဢိူဝ်ႈ မီးသွင်မဵဝ်းၼႆႉၵူၺ်းၼႆဝႃႈ။ ၵမ်းၼႆႉ တၵႃႇပိူၼ်ႈၵေႃႈယိၼ်းဢႃႉ ပေႃးတၵႃႇယိၼ်း ပိူၼ်ႈၵေႃႈၽွမ်ႉၵၼ် သႃႇထု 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 ပိူၼ်ႈၵေႃႈယွၼ်းသူးဢဝ် ႁင်းၽႂ်ႁင်းမၼ်း ၼင်ႇၵႃႈပွင်ပဵၼ်လႆႈ ပိူၼ်ႈၵေႃႈလူႇႁေတၢၼ်းႁေ ပိူၼ်ႈၵေႃႈၶိုၼ်းမိူဝ်းၵႂႃႇၶိုၼ်း ပိူၼ်ႈၵေႃႈဢမ်ႇပႆႇလၢတ်ႈသင် ပေႃးပိူၼ်ႈႁူႉဝႃႈ ၵျွင်းၼႆႉ ပိူၼ်ႈၶႂ်ႈႁဵတ်းၼႆသဵင်ႈၼမ် ၽြႃးၶႂ်ႈႁဵတ်းၵေႃႈသဵင်ႈၼမ် ပိူၼ်ႈၶိုၼ်းမိူဝ်းၵႂႃႇၶိုၼ်း။ ပေႃးၶိုၼ်းမိူဝ်းၶိုၼ်းယဝ်ႉၼႆ ပိူၼ်ႈမိူဝ်းႁဵတ်း မုၵ်ႉၸုမ်းပိူၼ်ႈဢႃႉ ၸိူဝ်းပိူၼ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႆႉၼႃႇ ပိူၼ်ႈမိူဝ်းတိုင်ပၢင်ၵၼ်မႃး ႁဝ်းၽွမ်ႉၵၼ် ၽႂ်လႂ်ပွင်ပဵၼ်လႆႈၵေႃႈလူႇ ၵမ်ႉၸေႇတၼႃႇ ႁဝ်းတေၵႂႃႇႁဵတ်းၵျွင်းလင်ၼိုင်ႈ လႄႈႁဵတ်းၽြႃးလူင်သူၼိုင်ႈ တီႈၼႆႈတီႈၼႆႈ ဢိူဝ်ႈ ၼႆ ပိူၼ်ႈၵႂႃႇႁဵတ်း ႁဵတ်းလိၵ်ႈႁေ ဢဝ်ၸႅၵ်ႇ ၼႂ်းဝၢၼ်ႈၼႂ်းမိူင်း မိူင်းၵွၵ်ႇၼႆႉ ပေႃးပိူၼ်ႈၵႂႃႇၸႅၵ်ႇလိၵ်ႈယဝ်ႉၼႆ ၵူၼ်းလူႇၵူၼ်းတၢၼ်းၼႆႉ မႃးၵူႈၽၢႆႇၵူႈတၢင်း မႃးလူႇမႃးတၢၼ်းၼႃႇ မႃးၵူႈၽၢႆႇၵူႈတၢင်း ၽွမ်ႉၵၼ်မႃးလူႇမႃးတၢၼ်း။ ၵမ်းၼႆႉ ရႁၢၼ်းၸဝ်ႈၵေႃႈဝႃႈ ဢိူဝ်ႈ သူၸဝ်ႈမႃးလူႇမႃးတၢၼ်းၵေႃႈ ငိုၼ်းၼႆႉ ႁဝ်းတေဢၢပ်ႈပၼ် ၵေႃႇပၵၵျွင်း ႁႂ်ႈၵေႃႇပၵၶဝ်ႁပ်ႉဢဝ် တႃႇတေႁဵတ်းၵျွင်း။ တႃႇတေလူႇၽြႃးလူင် တေႁဵတ်းၽြႃးလူင်ၵေႃႈ ႁႂ်ႈၵေႃႉပၵ်းၵႃႉၶဝ်ႁပ်ႉငိုၼ်း တႃႇတေႁဵတ်းၽြႃးလူင်။ ႁဝ်းမုၼ်ၸၢင်းတႄႉ ႁဝ်းဢမ်ႇႁပ်ႉငိုၼ်းတႄႉ။ ၵႃႈၼႆႉ ၸဝ်ႈၵေႃႈဢမ်ႇႁပ်ႉငိုၼ်းသေၵေႃႈ ဢၢပ်ႈပၼ်တၵႃႇၶဝ်။ တၵႃႇၶဝ် ပိူၼ်ႈၵေႃႈၶိုၼ်းဢဝ်ၶဝ်ႈထၼႃးၶၢၼ်းဝႆႉ ဢဝ်ၶဝ်ႈထၼႃးၶၢၼ်းဝႆႉ ၸူႉဝႆႉ ၸူႉဝႆႉ။ ၵႃႈၼႆႉ ငိုၼ်းၼႆႉ ပိူၼ်ႈမီးၼမ်ဢႃႈ။ ပေႃးမီးၼမ်မႃးၼႆ ပိူၼ်ႈၸင်ႇမႃးပူၵ်းၵျွင်းၶႃႈ။ ပိူၼ်ႈမႃးပူၵ်းၵျွင်း ပေႃးပူၵ်းၵျွင်းယဝ်ႉၼႆ ၽြႃးလူင်ၵေႃႈ ပိူၼ်ႈႁဵတ်းၵၼ်ၼၼ်ႉၼႃႇ ႁဵတ်းတီႈဝၢင်းၵျွင်း ၵေႃႈဝၢႆႇၼႃႈၵႂႃႇၸူးၼမ်ႉ။ ဢၼ်ၼႆႉ မိူဝ်ႈလဵဝ်ၼႆႉ ႁိူဝ်ႈႁိူင်းပိူင်းသႂ်ၼႃႇၼႃႇ။ ပေႃးၽႂ်ၵႂႃႇမိူင်းၵွၵ်ႇၼႆႉ ပေႃးဝႃႈၵႂႃႇတႅမ်ႈဝႃႈ ၵျွင်းမႆႉၺွင်ႇၶမ်းၼႆၼႃႇ လင်ၼႃႇ ၵူၼ်းၵႂႃႇလူႇၵႂႃႇဝႆႈၼႆႉ ၵိုၼ်းဝႆႉတႃႇသေႇၶႃႈ ၵိုၼ်းၵူႈဝၼ်းၶႃႈ။ ဢၼ်ၼႆႉ ႁဝ်းၶႃႈၵေႃႈ လႆႈၵႂႃႇဝႆႈမႃးယဝ်ႉၼႃႇ။ သိုပ်ႇပိုၼ်းမၼ်း ႁဝ်းၶႃႈတူၺ်းၼႂ်းယူႇထုပ်ႉ ႁဵဝ်းလႄႈ ႁဝ်းၶႃႈၵႂႃႇဝႆႈႁွတ်ႈ။ ဢလူဝ်းလူဝ်း တူဝ်လဵဝ်တႄႉ ပိူၼ်ႈသိုဝ်ႉထႅင်ႈတီႈလိၼ် ႁိမ်းႁွမ်းၸိူဝ်းၼၼ်ႉ သိုဝ်ႉၵႂၢင်ႈၼႃႇ ဝၢင်းၵေႃႈၵႂၢင်ႈ။ ၼႂ်းဝၢင်းၵျွင်းၼႆႉ မီးၸဝ်ႈၵႃႇလူၼ်ႇ မီးၼၵႃး မီးၸဝ်ႈပႃႉငိုၼ်း ၸဝ်ႈပႃႉၶမ်းၼႆႉ ထၢဝ်ႉဝဵတ်ႉသုဝၼ်း ၶုၼ်ၽီၶုၼ်သၢင်ၼႃႇ ပိူၼ်ႈႁဵတ်းဝႆႉ ႁိူဝ်ႈႁိူင်းပိူင်းသႂ်ၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ၸင်ႇဝႃႈ ၸဝ်ႈသင်ႇၶႃႇၸဝ်ႈႁဝ်းၶဝ် ၸိူဝ်းဢၼ်ႁူႉၼမ်လိူဝ်ၶႃႈၵေႃႈ မီးတင်းၼမ်ၶႃႈ။ ၸိူဝ်းဢၼ်ႁူႉတႄႉတႄႉၵေႃႈ မီးတႄႉတႄႉ၊ မၢင်ဢၼ်တီႈဢမ်ႇပႆႇႁူႉၵေႃႈ တေမီးယူႇ။ ပေႃးဝႃႈ ၶႃႈၵႂႃႇႁၼ်မႃး ၵျွင်း တီႈၶႃႈၵႂႃႇႁၼ်ၼႆႉၵေႃႈ ပဵၼ်ၵျွင်းမႆႉ ႁဵဝ်းၵေႃႈ ၼၵႃးၵေႃႈ ဢမ်ႇမီးႁေတူဝ်ၼႃႇ၊ ၼၵႃးၵေႃႈ ဢမ်ႇမီးႁေတူဝ်၊ သၢင်ႇသီႈၵေႃႈ ဢမ်ႇမီးႁေတူဝ်။ ဢဝ်ယၢင်ႇထႅင်ႈ ဢၼ်မီးၸိုၵ်းၵိုၵ်းၵျွင်းၼႆႉ ၼၵႃးၼႆႉ လူဝ်ႇမီးဝႆႉၼႃႇ၊ ၼၵႃး ၼၵႃးၼႆႉ ပၼ်မၢၵ်ႈမီး ဢၵျူဝ်းၼႃႇ၊ ပၼ်ႁႂ်ႈၵူၼ်းဝၢၼ်ႈၵူၼ်းၼႃးၶဝ် မၢၵ်ႈမီး၊ ရႁၢၼ်းၸဝ်ႈၶဝ် မီးပႃႇရမီႇ မီးဢမ်းၼၢတ်ႈ မီးသမႃႇထိ ၼႂ်းၵၢၼ်ႁဵတ်းၵၢၼ်ဝိပသ်သၼႃႇ ၼင်ႈတြႃး ၵျၢင်ႉတြႃးလႆႈငၢႆႈ ၵွပ်ႈဝႃႈ ၶဝ်ၸဝ်ႈၼႆႉ ၵႅတ်ႇၶႄႁႄႉၽေးပၼ် ၸွႆႈတင်းသင်ႇၶႃႇ ၸွႆႈတင်းၵူၼ်းႁိူၼ်းၶႃႈ ၼၵႃးၼႆႉ။ ၼၵႃးၼႆႉ လူဝ်ႇႁဵတ်းဝႆႉတူဝ်ယႂ်ႇယႂ်ႇၶႃႈ၊ ႁဵတ်းဝႆႉတီႈၵျွင်းၶႃႈၼႃႇ။ ယဝ်ႉၵေႃႈ သၢင်ႇသီႈၼႆႉ ပေႉၽေးလွင်ႈသတ်း သတ်းတိရိတ်ႉသၢၼ်ႇ ၵူႈမဵဝ်းမဵဝ်းၼၼ်ႉၼႃႇ ၼႃႇ တေဢမ်ႇမႃးယႃႉဢမ်ႇမႃးၵဝ်း ႁဵတ်းဝႆႉသၢင်ႇသီႈႁေ ၼၵႃးႁေ တေၸွႆႈႁႂ်ႈၸဝ်ႈၶဝ် ႁိူဝ်ႈႁိူင်းပိူင်းသႂ်လိူဝ်ၼႆႉ၊ တေၸွႆႈႁႂ်ႈၵူၼ်းဝၢၼ်ႈၵူၼ်းၼႃးႁဝ်း မၢၵ်ႈမီးလိူဝ်ၼႆႉ၊ ၶိုၼ်ႈယႂ်ႇမႂ်ႇသုင်လိူဝ်ၼႆႉၶႃႈ။ ပေႃးတေဝႃႈတၢင်းလူႇၼႆႉ တႆးၼႆႉလႆႈထီႉၼိုင်ႈဢႃႈ၊ လွင်ႈလူႇၼႆႉ တႆးၼႆႉလူႇၼမ်ထူၼ်ႈဢႃႈ။ တၢင်းလူႇၼႆႉ တိုၼ်းၵၢၼ်ႉၽႂ် ပေႃးဝႃႈတၢင်းလူႇၼႆႉ။ ၵူၺ်းၵႃႈ ၽူႈဢွၼ်ႁူဝ်ႁဝ်းဢိူဝ်ႈ မုၼ်ၸဝ်ႈၶဝ်ဢိူဝ်ႈ မုၼ်ၸၢင်းၶဝ်ဢိူဝ်ႈ ၶဝ်ၸဝ်ႈလူဝ်ႇၸႂ်ႉဢွၵ်းဢေႃ ဝၢင်းၽႅၼ်ႁႂ်ႈပဵၼ်တႃႇၼ ၵိုၵ်းၵမ်ႇၽႃႇ။ ၵျွင်းၼႆႉ လူဝ်ႇပဵၼ်ၵျွင်းဢုတ်ႇ၊ ၼၵႃးၵေႃႈပဵၼ်ဢုတ်ႇ၊ မၼ်းတေႁၼ်ၵိုၵ်းၵမ်ႇၽႃႇၶႃႈ။ ဢမ်ႇဝႃႈလၢႆပၢၵ်ႇပီ လၢႆႁဵင်ပီ မၼ်းၵေႃႈဢမ်ႇၵွႆၶႃႈ။ ယဝ်ႉ ပေႃးႁဝ်းႁဵတ်းမႆႉၼႆႉ ႁၢင်ႈတႄႉႁၢင်ႈလီထူၼ်ႈၶႃႈ မႆႉၼႆႉ ႁၢင်ႈလီၼႃႇၶႃႈ ၶႅမ်ႉၼႃႇၶႃႈ ၵျွင်းမႆႉတႄႉ။ ၵူၺ်းၵႃႈ မၼ်းလွတ်ႈၽေးၼၼ်ႉၼႃႇ။ ပေႃးၾႆးမႆႈ ၾႆးၵိုင်ႉၵၢင်ႉႁႃႉ ၾႆးမႃးတေႃႇတသႃႉႁႃႉ ၾႆးတင်ႈၸႂ်ၸုတ်ႇႁႃႉၼႆ မၼ်းမႆႈလႆႈၵူႈမဵဝ်းၶႃႈလူး ၼေႃႈ။ ပေႃးႁဝ်းႁဵတ်းၵျွင်းဢုတ်ႇ တၵႃႇၵေႃႈ သဵင်ႈငိုၼ်းပွၵ်ႈလဵဝ်ၵူၺ်း။ တေႃႇထိုင်ႁဝ်းတၢႆၵႂႃႇၵေႃႈ ၵျွင်းၼၼ်ႉတိုၵ်ႉၶႅမ်ႉဢႃႈၶႃႈ ၵျွင်းဢုတ်ႇၼႆႉ မၼ်ႈၶူင်းလီၼႃႇၶႃႈ။ ႁဵတ်းၶႅမ်ႉၶႅမ်ႉ ႁဵတ်းၼႅၼ်ႈၼႅၼ်ႈၼႃၼႃ။ ဢူဝ်ႈ တီႈႁဝ်းၶႃႈမႃးယူႇၼႆႉ ၶႃႈမႃးယူႇၼႆႉ 30 ပီပၢႆဢႃႈ။ ၾႆးမႆႈၵျွင်းဢၼ်ၼႆႉၶႃႈ ဢမ်ႇႁၼ်ႁႂ်ႈပွၵ်ႈ တီႈဝၢၼ်ႈၶႃႈၼႆႉ ၼႆႉ တီႈၶႃႈယူႇတေႃႈလဵဝ်ၼႆႉ ပိူၼ်ႈႁွင်ႉဝႃႈ မိူင်းလၢၼ်ႉၼႃးၼႆႉ ၾႆးမႆႈၵျွင်းၼႆႉၶႃႈ ဢမ်ႇႁၼ်ႁႂ်ႈပွၵ်ႈ မႆႈလႆႈၶႃႈ ပဵၼ်ဢုတ်ႇလၢႆလၢႆဢေႃႈ။ ယဝ်ႉၵေႃႈ ၼႂ်းဝၢင်းၵျွင်းၵေႃႈ ပိူၼ်ႈမီးၸဝ်ႈထွတ်ႈၸဝ်ႈမျၢတ်ႈ မိူၼ်ၼင်ႇၶႃႈလၢတ်ႈၼၼ်ႉၼႃႇ မီးၵူႈၵျွင်းၶႃႈ။ ၼၵႃးၼႆႉ ၼၵႃးမီးၵူႈၵျွင်း။ ပေႃးဢမ်ႇၶႂ်ႈႁဵတ်းၼၵႃးၵေႃႈ ႁဵတ်းသၢင်ႇသီႈ၊ ပေႃးဢမ်ႇၶႂ်ႈႁဵတ်းသၢင်ႇသီႈၵေႃႈ ႁဵတ်းၼၵႃး၊ ႁဵတ်းၸွမ်းၵၼ်ၵေႃႈလႆႈ။ ပေႃးဢမ်ႇၶႂ်ႈႁဵတ်းသၢင်ႇသီႈၵေႃႈ ႁဵတ်းၼၵႃးတူဝ်ယႂ်ႇယႂ်ႇၵေႃႈလႆႈၼႃႇ။ ပေႃးဝႃႈ ပေႃးဢဝ်ႁူဝ်ၸႂ်ပီႈၼွင်ႉ ဢၼ်တီႈႁၵ်ႉၸိူဝ်ႉၸၢတ်ႈၶဝ်ဝႃႈၵေႃႈ ႁဝ်း မိူင်းႁဝ်းၼႆႉ မၼ်းမီးသၢင်ႇသီႈ ႁဝ်းတေႁဵတ်းသိူဝ်ၼႆၵေႃႈလႆႈၼႃႇ။ ႁဵတ်းၼိူဝ်လိၼ်ၼႃႇ၊ ႁဵတ်းၼိူဝ်လိၼ် ႁႂ်ႈတိၼ်ၸုၵ်းၼိူဝ်လိၼ် ႁႂ်ႈတိၼ်တမ်းၼိူဝ်လိၼ် တင်းသီႇၶွၼ်ႇၼႃႇ။ ပေႃးဢဝ်ပေႇတၢင်ႇဝႃႈၼႆ ပေႃးဢဝ်တိၼ်တမ်းၼိူဝ်လိၼ်ၼႆ မၼ်းဢွင်ႇၼႃႇ။ ႁဵတ်းသိူဝ်တူဝ်ယႂ်ႇယႂ်ႇၵေႃႈလႆႈ။ သိူဝ်ၵေႃႈမီးဢမ်းၼၢတ်ႈ။ သိူဝ်ၼႆႉ ပေႉမိၵ်ႉသႃႇတိတ်ႉထိ၊ သိူဝ်ၼႆႉ ပေႉၽီတုပ်ႉၽီတပ်းၼႃႇ။ ၵမ်ႈၼမ် ပိူၼ်ႈႁဵတ်းဝႆႉၸွမ်းၸဝ်ႈမိူင်းၼႃႇ၊ ၸွမ်းၵျွင်းၵေႃႈ ႁဵတ်းလႆႈၼႃႇ။ ႁဵတ်းဝႆႉတီႈသၢင်ႇဝၢင်ႇၵျွင်း။ တီႈမိူင်းၼႆႉၵေႃႈ မီးၶႃႈ ၵျွင်းဢၼ်ပိူၼ်ႈႁဵတ်းဝႆႉသိူဝ် ၶႃႈႁၼ်ၼမ်ၸႃႉၼႃႇ။ တီႈၸဝ်ႈၶူးပႃးၸဝ်ႈ ၸဝ်ႈၶူးပႃးၸဝ်ႈသီဝိသႆးၼႆႉ တီႈၵျွင်းၸဝ်ႈတီႈလမ်းပုၼ်းၼႆႉ သိူဝ်လၢႆလၢႆၶႃႈ ၼမ်ထူၼ်ႈ တူဝ်ယႂ်ႇတူဝ်လူင်ၶႃႈၼႃႇ တီႈလမ်းပုၼ်းၼႃႇ။ ယဝ်ႉၵေႃႈ တီႈၵဵင်းမႆႇၼႆႉ တီႈႁၢင်ႈၸဝ်ႈဢၼ်ပၼ်ႇဝႆႉ တီႈတၢင်းၶိုၼ်ႈလွႆမျၢတ်ႈသိပိတ်ႈၼႆႉၵေႃႈ ႁၢင်ႈသိူဝ်လၢႆလၢႆၶႃႈၼႃႇ။ သိူဝ်ၵေႃႈလႆႈ ႁဵတ်းႁၢင်ႈသိူဝ်ၵေႃႈလႆႈ လီၵူႈဢၼ်ၶႃႈဢႃႈ။ သိူဝ်ၵေႃႈလီဢႃႈ သၢင်ႇသီႈၵေႃႈလီဢႃႈ ၼၵႃးၵေႃႈလီဢႃႈၼႃႇ။ မၼ်းပဵၼ် ၸွႆႈႁႂ်ႈႁဝ်းၶႃႈတၵႃႇ မီးပႃႇရမီႇ မီးဢမ်းၼၢတ်ႈ ၵၢၼ်ပၢႆးမၢၵ်ႈမီးလီ ယဝ်ႉၵေႃႈ ၸွႆႈၸဝ်ႈႁဝ်းၶဝ် ၸဝ်ႈႁဝ်းၶဝ်တေလႆႈႁဵတ်းသၢင်ႈၵၢၼ်သႃႇသၼႃႇ လႆႈၵတ်းၵတ်းယဵၼ်ယဵၼ်ၼၼ်ႉၶႃႈၼႃႇ။ တေၶိုၼ်ႈယႂ်ႇႁိူဝ်ႈႁိူင်း တင်းတၵႃႇ တင်းမုၼ်ၸဝ်ႈၼၼ်ႉၶႃႈဢေႃႈ။ မႃး ႁေႃးတူၺ်းမၢႆၽူင်းၵွၼ်ႇ။ မီးပီႈၼွင်ႉမႃးထၢမ်မၢႆၽူင်းလၢႆၵေႃႉ။ မႂ်ႇသုင်ၶႃႈ ပေႃႈသြႃႇ 063 530 6896 ႁႃမႂ်ႇၶႃႈ။ မႂ်ႇသုင်ၶႃႈ 064 9981 454 ႁႃမႂ်ႇၶႃႈ။ ၵူဝ်းၵႆႇ ၼၵႃး လႄႈ သၢင်ႇသီႈ ၸွင်ႇလႆႈၶႃႈ။ လႆႈၶႃႈဢေႃႈ လႆႈၶႃႈဢေႃႈ။ 062 995 2569 ဢၼ်ၼႆႉလီယဝ်ႉၶႃႈ။ 082 183 5140 ႁႃမႂ်ႇၶႃႈ။ မႂ်ႇသုင်ၶႃႈ ႁႂ်ႈပေႃႈသြႃႇ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းသေၵမ်း။ သႃႇထု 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 သႃႇထုၶႃႈ။ ၶွပ်ႈၶုၼ်းၶႃႈ။ သႃႇထု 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 ၶွပ်ႈၶုၼ်းၶႃႈ။ ၶွပ်ႈၸႂ်ယႂ်ႇၼမ်။ ၵမ်းၶႃႈ ဢဝ်ၵွၵ်းၼမ်ႉၵမ်း။ 065115916 ၶႅမ်ႉဢႃႈ။ 0949422384 ၸႂ်ႈလႄႈၶႃႈ။ 0936793628 ႁႃမႂ်ႇၶႃႈ။ 0920593896 ႁႃမႂ်ႇၶႃႈ။ တူဝ်ၼပ်ႉၼႆႉ ၸႂ်ႉတူဝ်လီၶႃႈၼႃႇ၊ ပေႃးၸႂ်ႉတူဝ်လီၼႆႉ ယူႇလီၵိၼ်ဝၢၼ်ၶႃႈ။ ပေႃးၸႂ်ႉတူဝ်ဢမ်ႇလီၼႆႉ တေပဵၼ်ယေႃးၵႃႇ၊ ယေႃးၵႃႇပဵၼ်ၼႂ်းတွင်ႉ၊ မၢင်ၵေႃႉၵေႃႈပဵၼ်တပ်းၸဵပ်း၊ မၢင်ၵေႃႉၵေႃႈပဵၼ်ႁူင်းၶဝ်ႈၸဵပ်း၊ မၢင်ၵေႃႉၵေႃႈပဵၼ်သၼ်လင်ၶိုၼ်ႈ၊ မၢင်ၵေႃႉၵေႃႈပဵၼ် ဢၸၢမ်ႇၵေႇဢႃႈၼႃႇ။ ပေႃးဝႃႈမၼ်းၶႅမ်ႉၼႆၵေႃႈ ယႃႇပေၸႂ်ႉ၊ ပေႃးဝႃႈမၼ်းလီၼႆၵေႃႈ ပႅတ်ႈ။ ပေႃးႁဝ်းပႅတ်ႈယဝ်ႉ ႁဝ်းၵေႃႈလိူမ်ႈတူၼ်ႈမႂ်ႇ၊ ပေႃးႁဝ်းလိူမ်ႈတူၼ်ႈမႂ်ႇ မၼ်းၵေႃႈလႆႈၵမ်းလဵဝ်။ ဢၼ် ယႃႇပေၼွင်ႇတႃႉဝႃႈ ပေႃးၵဝ်ပႅတ်ႈယဝ်ႉ ပိူၼ်ႈႁူႉၸၵ်းၵဝ်ၼႆ ယႃႇပေၼွင်ႇတႃႉ။ ႁဝ်းလူဝ်ႇၼွင်ႇတႃႉ ပၢႆးယူႇလီႁဝ်းၼႆႉ၊ လွင်ႈယူႇလီၵိၼ်ဝၢၼ်ႁဝ်းၼႆႉ ႁဝ်းလူဝ်ႇၼွင်ႇတႃႉ။ ဢၼ်ပိူၼ်ႈႁၼ်ႁဝ်း ဢမ်ႇႁၼ်ႁဝ်း ပိူၼ်ႈႁူႉၸၵ်းႁဝ်း ဢမ်ႇႁူႉၸၵ်းႁဝ်းၼႆႉ ယႃႇပေၼွင်ႇတႃႉ၊ ယႃႇပေၼွင်ႇတႃႉမၼ်း။ ၵၢပ်ႈမိူဝ်ႈလဵဝ်ၼႆႉ ပဵၼ်ၵၢပ်ႈၶိုတ်းၵၢပ်ႈၶိုတ်းပၢၼ်၊ ပိၼ်ႇမၢႆၽူင်းမႂ်ႇၼႆႉၼႃႇ မၼ်းပူၼ်ႉ 3 လိူၼ်ဢႃႈ ႁႃႁၼ်ၶိုၼ်းမူတ်းဢႃႈ။ ပေႃးသမ်ႉပိၼ်ႇမႃးၼမ်ၼႆဢႃႈၼႃႇ၊ ပိၼ်ႇမႃးၼမ်ၼႆဢႃႈ။ ပေႃးဝႃႈၵူၼ်းႁူႉၸၵ်းမီး 5000 ဢႃႈ ႁဝ်းဢမ်ႇလႅၵ်ႈဢဝ်ၼႆ ႁဝ်းသိူဝ်းလၢႆၵူၼ်းႁူႉၸၵ်းၼႆ ၵမ်းပေႃးႁဝ်းယူႇဢမ်ႇလီၼႆ ႁဝ်းသဵင်ႈၼမ်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းယႃႇပေတူၺ်းႁၼ်ဝႃႈ ပိူၼ်ႈႁူႉၸၵ်းၼမ်ၼႃႇဝႃႈၼႆၼႆႉ။ ပေႃးႁဝ်းပဵၼ်ယူႇဢမ်ႇလီမႃးၼႃႇ ၼႃႇႁဝ်း ၵမ်းၼႆႉ ပေႃးႁဝ်းလႅၵ်ႈပႅတ်ႈဢႃႈ ႁဝ်းၸႂ်ႉဢၼ်လီၼႆႉ ႁဝ်းၶိုၼ်းတႄႇမႂ်ႇ ႁဝ်းၶိုၼ်းလိူမ်ႈတူၼ်ႈမႂ်ႇဢႃႈ။ ၵူၼ်းႁူႉၸၵ်းႁဝ်း 5000 ၼၼ်ႉ ၶၢဝ်းတၢင်း 3 လိူၼ်ၼႆႉ ၶိုၼ်းမႃးၶိုၼ်းမူတ်းဢႃႈ။ ငၢႆႈၼႃႇ တေႃႈလဵဝ်ၼႆႉ။ 098989936 ဢၼ်ၼႆႉလီဢေႃႈၶႃႈ။ 09252838636။ ပေႃးပဵၼ်မႄႈယိင်းၵေႃႈ ဢဝ် 09252838636၊ ပေႃးပဵၼ်မႄႈယိင်း ၸႂ်ႉတူဝ်သွင်။ ပေႃးပဵၼ်ၵူၼ်းၸၢႆး ဢဝ်တူဝ်တၢင်းၼိူဝ်၊ တူဝ်တၢင်းၼိူဝ်ၼႆႉ 099899936 ၼႃႇ။ ၵူၼ်းၸၢႆးၼႆႉ ပိူၼ်ႈၸႂ်ႉတူဝ်သွင်၊ တူဝ်သွင်ၼႆႉ ပဵၼ်တႃႇၵူၼ်းယိင်းၵူၺ်း၊ တူဝ်သွင်ၼႆႉ ပဵၼ်တႃႇမႄႈယိင်းၵူၺ်းၼႃႇ။ 0925646347 ၸႂ်ႈလႄႈၶႃႈ။ ပႃႈၶိၼ်ႇလႃႉ ပႃႈၶိၼ်ႇလႃႉ တႅမ်ႈ မႂ်ႇသုင်ၶႃႈၼႆ ဢမ်ႇၵႆႈထၢမ်မႂ်းၼႃႇ။ ၼွင်ႉၽၼ်း သၢႆသုဝၼ်းၼႃႇ မႂ်ႇသုင်ၶႃႈၼႆ ဢမ်ႇၵႆႈထၢမ်မႂ်း။ တႅမ်ႈလိၵ်ႈထႆးၵေႃႈလႆႈ တႅမ်ႈလိၵ်ႈမၢၼ်ႈၵေႃႈလႆႈ။ ၵူၼ်းတႄႇၼႃႈႁိူၼ်းၸွမ်းၵၼ်ၼႆႉ တႄႇလႆႈ ယူႇၸွမ်းၵၼ်လႆႈ ၵူႈၵေႃႉ တႄႇလႆႈၵူႈၵေႃႉ ၼႃႇ။ ၵူၼ်းတႄႇၼႃႈႁိူၼ်းၸွမ်းၵၼ်ၼႆႉ လုင်းသြႃႇ တူဝ်ထူပ်းမႃး ၵႃႈၸူဝ်ႈပဵၼ်ၵူၼ်းၼႆႉၼႃႇ ပေႃးပိူၼ်ႈဝႃႈ လိူၵ်ႈမေးၵေႃႉၼႆႉၼႃႇ ပေႃးပိူၼ်ႈဝႃႈ ၵႂႃႇလိူၵ်ႈမေးၵေႃႉၼႆႉ ႁဝ်းၵႂႃႇတူၺ်းတီႈၼႃႈတႃ ႁဝ်းၵႂႃႇတူၺ်းတီႈတူဝ်ၶိင်း ႁဝ်းၵႂႃႇလၢတ်ႈတေႃႇတႄႉ ႁဝ်းၵေႃႈဢဝ်ႁဵတ်းမေးႁဝ်းလႆႈဢႃႈ။ ႁဝ်းၵေႃႈဢမ်ႇထၢမ်ဝႃႈ ၵိူတ်ႇဝၼ်းသင် ပေႃးဝၼ်းမႅၼ်ႈႁဝ်းဢမ်ႇဢဝ်ၼႆ ပိူၼ်ႈလီဝႃႈလႃႈ။ ၵမ်းမႃး ပေႃးၵႂႃႇၺႃးၵူၼ်းၸႂ်ဢမ်ႇလီ ၼႃႇ ၵူၼ်းၸႂ်ဢမ်ႇလီ ၵူၼ်းဢၵျၢင်ႉဢမ်ႇလီ ဢမ်ႇမေႃႁၵ်ႉလုၵ်ႈ ဢမ်ႇမေႃလုမ်းလႃးလုၵ်ႈ ဢမ်ႇမေႃႁဵတ်းၵၢၼ်ၼႃႈႁိူၼ်း ဢမ်ႇမေႃလုမ်းလႃးၼႃႈႁိူၼ်း ဢမ်ႇမေႃလွင်ႈယဵၼ်ငႄႈ။ ပေႃးၸိူင်ႉၼၼ် သမ်ႉပေႃးဝႃႈ ဝၼ်းထွၵ်ႈၵၼ်သေတႃႉၵေႃႈ ပိူၼ်ႈလီဢဝ် ၵူၼ်းၼႂ်းၵမ်ႇၽႃႇၼႆႉ လုင်းသြႃႇလၢတ်ႈၼႄသူၸဝ်ႈသိုဝ်ႈသိုဝ်ႈ လၢတ်ႈၼႄသူၸဝ်ႈ တင်းသဵင်ႈတင်းလၢႆလႃႈ။ ၵူၼ်းဢၼ်တေၵႂႃႇႁဵတ်းမႄႈၵူၼ်းၼႆႉ ၶဝ်ၵႂႃႇတူၺ်းဝႃႈ ၸွင်ႇတေပဵၼ်မႄႈၵူၼ်းလႆႈ ၸွင်ႇတေပဵၼ်မႄႈႁိူၼ်းလႆႈ ၶဝ်ၵႂႃႇတူၺ်းၸိူင်ႉၼႆၵူၺ်း။ ၶဝ်ဢမ်ႇႁတ်းၵႂႃႇထၢမ်လူးဝႃႈ ဢေႈၼွင်ႉ ဢေႈၼွင်ႉ မႂ်းၵိူတ်ႇဝၼ်းသင်ၼႆ ၶဝ်ဢမ်ႇႁတ်းၵႂႃႇထၢမ်လူး။ ယဝ်ႉၵေႃႈ ၵမ်ႈၼမ်ၶဝ်ၵေႃႈဢမ်ႇထၢမ် ၵမ်ႈၼမ်ၶဝ်ၵေႃႈဢမ်ႇထၢမ်။ သင်မိူၼ်ၸိူင်ႉဝႃႈ ႁဝ်းၶႃႈၵိူတ်ႇဝၼ်းၽတ်း ႁဝ်းပဵၼ်ဝၼ်းၽတ်းမိူၼ်ၵၼ် ႁဝ်းၵေႃႈႁၵ်ႉၵၼ်လႆႈ ၵွပ်ႈပိူဝ်ႈဝႃႈ ႁဝ်းယူႇၸွမ်းၵၼ်ယဝ်ႉ မီးသင်ႁဝ်းၵေႃႈယိူၼ်ႉတေႃႇၵၼ်။ သင်ဝႃႈႁဝ်းၵိူတ်ႇဝၼ်းသဝ် မၼ်းၵေႃႈၵိူတ်ႇဝၼ်းသဝ် ႁဝ်းယူႇၸွမ်းၵၼ်လႆႈ ၵွပ်ႈပိူဝ်ႈဝႃႈႁၵ်ႉၵၼ် ၵေႃႈယိူၼ်ႉတေႃႇၵၼ် မေႃႁဵတ်းၵေႃႉၵၼ် ၵေႃႉၼိုင်ႈပဵၼ်ၼမ်ႉ ၵေႃႉၼိုင်ႈပဵၼ်ၾႆး ယူႇၸွမ်းၵၼ်လႆႈၶႃႈ။ ယႃႇပေဢဝ်မႃးပဵၼ်လွင်ႈတၢင်း ၼႃႇ မၼ်း ပေႃးဢဝ်မႃးပဵၼ်လွင်ႈတၢင်းၼႆ မၼ်းတေႁဵတ်းႁႂ်ႈၸႂ်ႁဝ်းၼႆႉ ဢမ်ႇၵျေႃႇ။ လီၵူႈမဵဝ်းဢႃႈ တၢင်းႁဵတ်းၵေႃႈလီ ဢၵျၢင်ႉၵေႃႈလီ ဢီႈသင်ၵေႃႈလီၵူႈမဵဝ်း။ ၵူၺ်းၵႃႈ ဝၼ်းမၼ်းမႅၼ်ႈၼႆႉၼႆႉ ပေႃးႁဝ်းဝူၼ်ႉၸိူင်ႉၼႆၼႃႇ မိူၼ်တင်းဢဝ်ၾႆးၽဝ်ႁူဝ်ၸႂ်ၸဝ်ႈၵဝ်ႇၵူၺ်း၊ မိူၼ်တင်းဢဝ်ၾႆးၽဝ်ႁူဝ်ၸႂ်ၸဝ်ႈၵဝ်ႇၵူၺ်းၼႃႇ။ ပေႃးႁဝ်းဝူၼ်ႉၸိူင်ႉၼၼ်ၼႆႉ မိူၼ်တင်းႁဝ်းဢဝ်ၾႆးၸုတ်ႇမႃးႁူဝ်ၸႂ်ၸဝ်ႈၵဝ်ႇၵူၺ်း။ ႁဝ်းဢမ်ႇလူဝ်ႇဝူၼ်ႉ။ ၵူၼ်းႁဝ်းၼႆႉ လူဝ်ႇတၢင်းႁဵတ်းတၢင်းသၢင်ႈလီ တၢင်းလၢတ်ႈလီ တၢင်းဝူၼ်ႉလီ။ ဝၼ်းသင်ၵပ်းဝၼ်းသင်ၵေႃႈ ယူႇၸွမ်းၵၼ်လႆႈ။ ဢၼ်တီႈႁဝ်းၶႃႈယူႇၼႆႉ ပိူၼ်ႈႁွင်ႉဝႃႈ ပူႇႁဵင်ၼႆႉ ၵႂၢမ်းတႆးၼေႃႈ။ မႄႈၶွင်ပူႇႁဵင် ပေႃႈၶွင်ပူႇႁဵင်ၼႆႉ ၶဝ်မႃးတူၺ်းပႅတ်ႈတၢင်ႇဝႃႈ ဢသၢၵ်ႈၶဝ်ၵေႃႈယႂ်ႇၼႃႇ တင်းသွင်ၵေႃႉၵေႃႈ 80 ပၢႆ တင်းသွင်ၵေႃႉၶႃႈၼႃႇ။ ၶဝ်မႃးတူၺ်းပႅတ်ႈတၢင်ႇ လုၵ်ႈၼႆႉပဵၼ်ပူႇႁဵင်ဢႃႉ ပူႇႁဵင်တီႈမိူင်းၼႆႉ ပဵၼ်လုင်းႁဵင်ဢႃႉ။ ၵမ်းၼႆႉ ပေႃႈၶဝ်မႄႈၶဝ်မႃးတူၺ်းပႅတ်ႈတၢင်ႇ လုင်းသြႃႇၵေႃႈဝႃႈ ဢူဝ်း ယူႇၸွမ်းၵၼ်မႃး 80 ပီပၢႆၼႆႉ လႆႈဝႃႈ ၶႅမ်ႉတႄႉတႄႉၼေႃႈ ဢၼ်ယူႇၸွမ်းၵၼ်မႃးၼႆႉၼႆႉ ယူႇၸွမ်းၵၼ်မႃးၼႆႉ တေႃႈလဵဝ်ၼႆႉ ဢသၢၵ်ႈ 80 ပၢႆ တင်းသွင်ၵေႃႉ ႁဝ်းၶႂ်ႈမႃးၸူးတူၺ်းပႅတ်ႈတၢင်ႇ ၼႆဝႃႈ။ ၵမ်းၼႆႉ ပေႃးမႃးၸူးတူၺ်းၼႆႉ ၽူဝ်ၵေႃႈဝၼ်းသဝ် မေးၵေႃႈဝၼ်းသဝ်ၶႃႈၼႃႇ။ ပေႃႈၵေႃႈဝၼ်းၸၼေႇ မႄႈၵေႃႈဝၼ်းၸၼေႇ။ လုၵ်ႈၶဝ်ၼႆႉပဵၼ်လုင်းႁဵင်ၶႃႈၼႆႉ ပဵၼ်တီႈႁဝ်းၶႃႈယူႇၼႆႉ ယူႇဢမ်ႇၵႆႁဝ်းၶႃႈ။ ဢၼ်ၼႆႉလႆႈမႃးတူၺ်းပႅတ်ႈတၢင်ႇႁႂ်ႈႁဝ်းၶႃႈႁူႉ။ ဝၼ်းၸၼေႇ တင်းၸၼေႇ ယူႇၸွမ်းၵၼ် တေႃႈလဵဝ်ၼႆႉ ဢသၢၵ်ႈ 80 ပၢႆၶႃႈ။ လုၵ်ႈၶဝ်ၼႆႉပဵၼ်လုင်းႁဵင်တီႈၼႆႈၶႃႈၼႃႇ လုင်းႁဵင်ဢႃႉ။ ၸင်ႇဝႃႈ ၽြႃးပဵၼ်ၸဝ်ႈႁေႃးဝႆႉ ၶၼ်ႇထီႇပႃႇရမီႇၼႆႉၼႃႇ ၶၼ်ႇထီႇပႃႇရမီႇ ပေႃးမေႃယိူၼ်ႉၵၼ်ႈၼႆႉ ပဵၼ်ပႃႇရမီႇပႃးၼိုင်ႈ။ ၶၼ်ႇထီႇပႃႇရမီႇၼႆႉ ပေႃးမေႃယိူၼ်ႉၵၼ်ႈ ပဵၼ်ပႃႇရမီႇပႃးၼိုင်ႈၶႃႈၼႃႇ။ မၼ်းယဝ်ႉတီႈ ယိူၼ်ႉၵၼ်ႈတေႃႇၵၼ် မေႃယူႇၸွမ်းၵၼ် မေႃႁၵ်ႉၵၼ် မေႃ ၵေႃႉၼိုင်ႈပဵၼ်ၼမ်ႉ ၵေႃႉၼိုင်ႈပဵၼ်ၾႆး ႁႂ်ႈယူႇၸွမ်းၵၼ်ၼႃႇ။ ႁူႉမေႃယူႇၸွမ်းၵၼ်ၼႃႇ လႆႈတိၵ်းတိၵ်းၶႃႈ။ ဢၼ်ၼႆႉ ပေႃးယူႇၸွမ်းၵၼ်ယဝ်ႉ သမ်ႉပေႃးမီးလုၵ်ႈၸွမ်းၵၼ်ယဝ်ႉ ဢၼ်မႃးထၢမ်ဝၼ်းၵိူတ်ႇၼႆႉ သပၢႆးၸႂ်ၼႃႇ။ ၵေႃႈလုင်းသြႃႇၵေႃႈလၢတ်ႈၸိူင်ႉၼႆ မၼ်းတေလႆႈပဵၼ်လွင်ႈသပၢႆးၸႂ်ၵႂႃႇ။ 097 567 57686 ဢၼ်ၼႆႉပိူၼ်ႈၸႂ်ႉၶႃႈ ပိူၼ်ႈဢဝ် ပၼ်လၢႆလၢႆၵေႃႈယႃႇပေဢဝ် ဢဝ်ထိုမ်ႈပႅတ်ႈႁဵတ်းၼႃႇ။ ပိူၼ်ႈပၼ်လၢႆၵေႃႈယႃႇပေဢဝ် သိုဝ်ႉၵေႃႈယႃႇပေသိုဝ်ႉၼႃႇ။ 67 76 ပိူၼ်ႈတိုၼ်းသိုဝ်ႉၶႃႈ။ မိူဝ်ႈဝႃးဢမ်ႇလႆႈတူၺ်း မႃးတူၺ်းမိူဝ်ႈၼႆႉ။ တႅမ်ႈမႃးမႂ်ႇၶႃႈ ဢမ်ႇႁၼ်ၶႃႈ။ တႅမ်ႈမႃးမႂ်ႇၶႃႈ။ တႅမ်ႈမႃးမႂ်ႇၶႃႈ ဝႃႈမိူဝ်ႈဝႃးဢမ်ႇလႆႈတူၺ်းၼႃႇ မႃးတူၺ်းမိူဝ်ႈၼႆႉ။ ဢေႃႈၶႃႈ ႁဝ်းၶႃႈၵေႃႈ ဝၼ်းသဝ်တင်းၵူႈၶႃႈ ၼၼ်ႉၼႃႇ ဝၼ်းသဝ် ဝၼ်းသဝ်ၼႆႉလီ ဢၼ်ၵူၼ်းထႆးၼႆႉ ပိူၼ်ႈဝႃႈ သဝ်ႁႃႈၼႆႉၼႃႇ သဝ်ႁႃႈတူၼ်ႈ သဝ်ႁႃႈတူၼ်ႈ။ ပေႃးဝႃႈ ပေႃးပဵၼ်ဝၼ်းသဝ် သမ်ႉပဵၼ်ဝၼ်းထီႉ 5 ၼႆႉၼႃႇ ပဵၼ်ဝၼ်းမင်ႇၵလႃႇၼႆဝႃႈ မိူင်းထႆးၼႆႉၼႃႇ ၶဝ်ႁွင်ႉဝႃႈ သဝ်ႁႃႈ။ ပေႃးဝႃႈမိူဝ်ႈလႂ်လႄႈ ပဵၼ်ဝၼ်းသဝ် သမ်ႉၺႃးဝၼ်းထီႉ 5 ၼႆႉ ၶဝ်ႁွင်ႉသဝ်ႁႃႈ ၶႅမ်ႉၼႃႇ။ မၼ်ႈၶူင်းၼႆႉ ၶဝ်ဝႃႈ မၼ်ႈၶူင်း မၼ်ႈၵိုမ်းၼႆႉ ၵႂၢမ်းတႆးဝႃႈ မၼ်ႈၵိုမ်း။ 063 4329658 ဢၼ်ၼႆႉ ၸႂ်ႉလႆႈၶႃႈ။ ၵူၼ်းၸႂ်ႉ 58 ၼႆႉ လၵ်းလႅမ်ၼႆႉထူၼ်ႈဢႃႈ။ ၵူၼ်းၸႂ်ႉ 58 ၼႆႉၼႃႇ တၢင်းလၵ်းလႅမ်ၼႆႉထူၼ်ႈဢႃႈ။ လုင်းသြႃႇဝႃႈ ဢၢႆႈၸွၵ်ႇၸၢင်ႈပႅတ်ႉၼႆ ၵူၼ်းၸႂ်ႉၸင်ႇဝႃႈ ဢဝ် ၶႂ်ႈပဵၼ်ဢၢႆႈၸွၵ်ႇၸၢင်ႈပႅတ်ႉၼႆဝႃႈ။ ၵူၺ်းၵႃႈ လုင်းသြႃႇဝႃႈ ပေႃးသူၸႂ်ႉ 58 တႄႉ လႅတ်းလိူဝ်ဢၢႆႈၸွၵ်ႇၸၢင်ႈပႅတ်ႉၵႂႃႇၼေႃႈ ဝႃႈၼႆၶႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်း ဢၼ်ယူႇဢမ်ႇလီၼႆႉၼႃႇ ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း မိူဝ်းလူႇၵျွင်းႁေ ယၢတ်ႇၼမ်ႉႁေၼႃႇ ယူႇလီၵိၼ်ဝၢၼ်ၵမ်းလဵဝ်ၶႃႈၼႃႇ။ ၵူၼ်းဢၼ်ဝႃႈယူႇဢမ်ႇလီၼႆႉ တႅမ်ႈမႃးဝႃႈ ၵူၼ်းဝၼ်းဢင်းၵၢၼ်းယူႇဢမ်ႇလီၼႆဝႃႈ။ ဢၼ်ၼႆႉမၼ်း ၵူၼ်းဝၼ်းဢင်းၵၢၼ်းၼႆႉ လူဝ်ႇလႆႈၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း သိုဝ်ႉယဝ်ႉၵေႃႈ ဢဝ်မိူဝ်းလူႇၵျွင်းႁေ ယၢတ်ႇၼမ်ႉႁေၼႃႇ။ မိူဝ်းလွင်းသွမ်းၸွမ်း ၶဝ်ႈလီၽၵ်းဝၢၼ်ႁေ သင်ႇၵၢၼ်းႁေၸုမ်ႇ သပိတ်ႈႁေလုၵ်ႈ မၢၵ်ႇၼပ်ႉႁေၶိူဝ်း ႁႅၼ်းတင်းၶဝ်ႈလီၽၵ်းဝၢၼ်ႁေ မိူဝ်းလွင်းသွမ်းတီႈၵျွင်းႁေ မိူဝ်းလူႇမိူဝ်းတၢၼ်း ယဝ်ႉၵေႃႈ ယၢတ်ႇၼမ်ႉႁေၼႃႇ။ လီယဝ်ႉၶႃႈ တေလႆႈယူႇလီၵိၼ်ဝၢၼ်ဝႆးဝႆးၼႃႇ။ ႁဵတ်းၸိူင်ႉၼၼ်ၶႃႈ။ ပေႃးဝႃႈႁဵတ်း ပေႃးပဵၼ်လႆႈၵေႃႈ ပေႃးပဵၼ်လႆႈၼႆ လူႇပႅတ်ႇၵျွင်းၶႃႈ။ ပေႃးပဵၼ်လႆႈၵေႃႈ လူႇပႅတ်ႇပွၵ်ႈၶႃႈၼႃႇ ပႅတ်ႇၵျွင်း။ 0636797149 ႁႃမႂ်ႇၶႃႈ။ 0823985291 ဢၼ်ၼႆႉ ၸႂ်ႉလႆႈယဝ်ႉၶႃႈ။ 0980027498 ႁႃမႂ်ႇၶႃႈ။ လီၶႃႈဢေႃႈ လီၶႃႈဢေႃႈ။ တႃႇၼၢင်းလႃႇသွၵ်ႈယႃႇ လီၶႃႈ လီၶႃႈ။ လီၶႃႈ လီၶႃႈ လီၶႃႈ။ ၵူၼ်းဝၼ်းသုၵ်း ပဵၼ်ၵူၼ်းၸၢႆး၊ ၵူၼ်းယိင်း ပဵၼ်ဝၼ်းသဝ်။ လီၶႃႈ လီယဝ်ႉၶႃႈ လီယဝ်ႉၶႃႈ။ ယွၼ်းႁႂ်ႈၵႃႉမျၢတ်ႈၶၢႆမၢၼ် ၼႃႈၵၢၼ်ၶိုၼ်ႈယႂ်ႇသေၵမ်းၶႃႈ။ သႃႇထုၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ ၵူၼ်းၸၢႆး ၵူၼ်းၸၢႆးၸႂ်ႉ 19 ၼၼ်ႉၼႃႇ။ ၵူၼ်းၸၢႆးၸႂ်ႉ 19၊ 0994856619 ၼႃႇ ၵူၼ်းၸၢႆးၸႂ်ႉၼႆႉၼႃႇ။ ၵူၼ်းၸၢႆးၸႂ်ႉ 19 ပေႃးဝႃႈတူဝ်ၼိုင်ႈၼႆႉပဵၼ်တႃဝၼ်း တူဝ်ၼိုင်ႈၼႆႉပဵၼ်တႃၵူၼ်းၸၢႆးဢႃႇၼႃႇ။ တူဝ်ၼိုင်ႈၼႆႉပဵၼ်တႃၵူၼ်းၸၢႆး တူဝ်ၼိုင်ႈၼႆႉပဵၼ်တႃဝၼ်းၼႃႇ။ တူဝ်ၼိုင်ႈၼႆႉပဵၼ်ၽြႃးဢႃးတိတ်ႉ ပဵၼ်တႃဝၼ်း တူဝ်ၼိုင်ႈပဵၼ်တႃၵူၼ်းၸၢႆးၼႃႇ။ ဢေႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ။ ၵူၼ်းဝၼ်းသုၵ်း ဝၼ်းထွၵ်ႈ ပဵၼ်ဝၼ်းသင်။ ၵူၼ်းဝၼ်းသုၵ်းၵေႃႈ ဝၼ်းထွၵ်ႈၵေႃႈ ပဵၼ် တူၺ်းၼႂ်းမႁႃႇပုတ်ႉတႅင်ႇၼႃႇ၊ တူၺ်းၼႂ်းမႁႃႇပုတ်ႉတႅင်ႇ ၸူးတူၺ်းဢႃႈ ၸူးတူၺ်း ၸူးတူၺ်းၼႂ်းမႁႃႇပုတ်ႉတႅင်ႇ ၸူးပေႃႈသြႃႇတူၺ်းၵေႃႈလႆႈ။ လူဝ်ႇတူၺ်းၼႂ်းမႁႃႇပုတ်ႉတႅင်ႇ။ ၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉ ပေႇတိၼ်ႇဢပႃႉ မႁႃႇဢၶျူၵ်ႉ။ မႁႃႇပုတ်ႉတႅင်ႇၼႆႉ ပဵၼ်ငဝ်ႈ ပေႃးဝႃႈ ႁဵတ်းတၢင်းႁၵ်ႉ ပေႃးႁဵတ်းတၢင်းႁၵ်ႉတၢင်းပႅင်းၵူႈမဵဝ်း လၢပ်ႈသပႃႇၵႃႇၵူႈမဵဝ်း ႁဵတ်းဝၼ်းတိတ်ႉ ႁဵတ်းဝၼ်းဢင်းၵၢၼ်း ၶိတ်ႉၶဵဝ်ဢွင်ႇၸၢၼ်ႇ ၵျႃႇပုင်ႇဢိၼ်းမဵဝ်ႉ ၵျႃႇပုင်ႇဢိၼ်းမဵဝ်ႉ။ ပေႃးဝႃႈၽင်ဢၢင်း ၼိၵ်ႈၼၢမ်ႇပိူၼ်ႈ ပေႃးၽင်ဢၢင်း ၼၢမ်ႇဝၢၼ်ႈၼၢမ်ႇမိူင်း ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵူႈမဵဝ်းမဵဝ်းၼႆႉ ၽင်ဝၼ်းၸၼ် ၽင်ဝၼ်းၽတ်းၼႃႇ။ ဝၼ်းၽတ်းလႄႈဝၼ်းၸၼ်ၼႆႉ ပဵၼ်ဝၼ်းၽင်ဢၢင်းဝႃႈ။ ၵျႃႇပုင်ႇဢိၼ်းမဵဝ်ႉ တူႇယႃႇၼူၵ်ႉပဵၵ်ႉ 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 တူႇယႃႇ။ ဝၼ်းပုတ်ႉထႁူးႁေ ဝၼ်းပုတ်ႉႁေ ဝၼ်းသဝ်ႁေၼႆႉၼႃႇ ႁဵတ်းလွင်ႈပိၵ်ႉသူပ်းပိၵ်ႉၵႂၢမ်း ႁဵတ်းလွင်ႈတဵင်သူပ်းတဵင်ၵႂၢမ်း ပိၵ်ႉသူပ်းပိၵ်ႉၵႂၢမ်း။ ၵႃႇၵွႆႇၼုယူဝ်း ပေႃးႁဵတ်းလွင်ႈယိုမ်ႉၵူးယိုမ်ႉၸပ်းၼႆႉ ႁဵတ်းဝၼ်းယႃႇႁူႉ ႁဵတ်းဝၼ်းသဝ်ဝႃႈ ၵတ်ႉယိုမ်ႉၸပ်းယိုမ်ႉၵူးဢႃႉ။ ၵႃႇၵွႆႇၼုယူဝ်း ၶိတ်ႉၶျူဝ်းဢွင်ႇၸၢၼ်ႇ ၵျႃႇပုင်ႇဢိၼ်းမဵဝ်ႉ တူႇယႃႇၼူၵ်ႉပဵၵ်ႉ ပဵၼ်လင်ႇၵႃႇဝႆႉ။ ၵႃႉၶၢႆလီၼႆႉ လူဝ်ႇမီးၸဝ်ႈသီႇဝလီႇၶႃႈ။ ၵႃႉၶၢႆလီ လူဝ်ႇမီးၸဝ်ႈသီႇဝလီႇ။ ၵႃႇထႃႇႁူဝ်ၸႂ်ၸဝ်ႈသီႇဝလီႇ ၼသႃႇလိတိ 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 ႁႂ်ႈလၢပ်ႈလီသေၵမ်း၊ ၼသႃႇလိတိ ႁႂ်ႈၵႃႉၶၢႆလီသေၵမ်း၊ ၼသႃႇလိတိ ႁႂ်ႈလႆႈငိုၼ်းၵူႈဝၼ်းသေၵမ်း၊ ၼသႃႇလိတိ ႁႂ်ႈလၢပ်ႈလီသေၵမ်း၊ ၼသႃႇလိတိ ႁႂ်ႈၵႃႉၶၢႆလီသေၵမ်း၊ ၼသႃႇလိတိ ႁႂ်ႈၵူၼ်းမႃးၸူးၼမ်ၼမ်သေၵမ်း၊ ၼသႃႇလိတိ။ ဝႆႈၸဝ်ႈသီႇဝလီႇ လူဝ်ႇသိုဝ်ႉၸဝ်ႈသီႇဝလီႇသူၼိုင်ႈ သူယႂ်ႇယႂ်ႇ တၢင်းသုင်မီးသွၵ်ႇပၢႆၼႆႉၼႃႇ ၼႆႉ တၢင်းသုင်သွၵ်ႇပၢႆၼႆႉၼႃႇ ၸဝ်ႈသီႇဝလီႇသူ ပေႃးၽႂ်ပဵၼ်ၵူၼ်းၵႃႉၵူၼ်းၶၢႆ သိုဝ်ႉၸဝ်ႈသီႇဝလီႇၼိုင်ႈသူ ဝႆႉၶႃႈလႃႈ။ ၵူဝ်းၵႆႇၸဝ်ႈသီႇဝလီႇၼႃႇ ပေႃးမီးၸဝ်ႈသီႇဝလီႇၼႆႉ လူႇဝႆႉၼမ်ႉၽိုင်ႈႁေတဝ်ႈၼိုင်ႈ လူႇဝႆႉမွၵ်ႇသီလႅင် မွၵ်ႇၼိၼ်းသီႇသီလႅင် မွၵ်ႇဢီႈသင်ၵေႃႈ တီႈပဵၼ်သီလႅင်ၼႆႉ ဢဝ်မႃးလူႇတီႈ ၸဵတ်းလူင် ၼမ်ႉၽိုင်ႈႁေတဝ်ႈၼႃႇ။ ၸဝ်ႈသီႇဝလီႇၼႆႉ လူႇမွၵ်ႇသီလႅင်ၸဵတ်းလူင် ယဝ်ႉၵေႃႈ ၼမ်ႉၽိုင်ႈၼိုင်ႈတဝ်ႈၼႃႇ။ ဢီႈသင်ၵေႃႈလႆႈ ပေႃးပဵၼ်မွၵ်ႇသီလႅင် မွၵ်ႇဢီႈသင်တီႈလႅင်လႅင်ၵေႃႈ ၵႅတ်ႇမႃးၸဵတ်းလူင် မႃးလူႇၸဝ်ႈသီႇဝလီႇၼႃႇ။ ပိူၼ်ႈဢဝ်ဝၢၼ်ႇမႃးတမ်းႁေ ဢဝ်ၼမ်ႉသႂ်ႇ ဢဝ်ဝၢၼ်ႇတမ်းႁေ ဢဝ်ၼမ်ႉသႂ်ႇ ၶိုၼ်းဢဝ်မွၵ်ႇၼႆႉ ဢဝ်ၸဵတ်းလူင်ၼၼ်ႉ ပွႆႇလူင်းၼႂ်းဝၢၼ်ႇၼမ်ႉၼၼ်ႉ ႁႂ်ႈမွၵ်ႇၼႆႉလွႆးယူႇၼိူဝ်ၼမ်ႉၼၼ်ႉ မွၵ်ႇၼႆႉတေၽူးၼိူဝ်ၼမ်ႉၼၼ်ႉ လၢႆးလူႇမွၵ်ႇ မွၵ်ႇလႅင်ၽူးၼႆဝႃႈ ၼမ်ႉၽိုင်ႈႁေတဝ်ႈ။ 092-407-4626 ႁႃမႂ်ႇၶႃႈ။ ပဵၼ်ဝၼ်းထွၵ်ႈၵၼ်ၼေႃႈၼႆႉ ၶႅမ်ႉၼႃႇၼႆႉ ဝၼ်းလီၼႃႇဝႃႈ။ ၼႃႇ။ ယုမ်ႉယွၵ်ႇယဝ်ႉ ယႃႇယၢၼ် ဝၼ်းထွၵ်ႈၵၼ်ၼေႃႈ ၶႅမ်ႉၼႆဢႃႉ။ ၼိုင်ႈသူႇၵႃႈႁိုဝ်ၶႃႈၼႃႇ။ ၼိုင်ႈသူႇ 2,600 ၼႃႇ၊ 2,600၊ 2,700 ပႃးၵႃႈသူင်ႇ ၼႃႇ၊ 2,650 ၵႃႈ ၵႃႈသူင်ႇ 50 ယူႇ။ 0623895143 ၼႃႇ။ ပေႃးဢဝ် 43 ဝႆႉတၢင်းပၢႆၼႆႉ သူပ်းဝႆးဢိတ်းဢႃႉ သူပ်းဝႆး။ ၸႂ်ႈလႄႈၶႃႈ ၸႂ်ႈလႄႈ။ လီၶႃႈ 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 လီတႄႉတႄႉၶႃႈ။ ဝၼ်းဢင်းၵၢၼ်းမိူၼ်ၵၼ်ၵေႃႈ လီၶႃႈ။ လူဝ်ႇမီး ၼႂ်းႁိူၼ်းလူဝ်ႇမီး ဢလၢမ်ႇတႆး ၽိုၼ်ၼိုင်ႈၼႃႇ။ ၼႂ်းႁိူၼ်းၼႆႉၼႃႇ လူဝ်ႇမီးဢလၢမ်ႇတႆး ႁႄႉၵေႃႈ ပူၵ်းဝႆႉၵေႃႈလႆႈ ပူၵ်းဝႆႉၼႂ်းႁိူၼ်းၽႂ်ႁိူၼ်းမၼ်း ဢမ်ႇၼၼ်ၵေႃႈ ဝႆႉတီႈၶဵင်ႇၽျႃး ၼႃႇ။ ဢလၢမ်ႇတႆးၼႆႉ လူဝ်ႇမီးဝႆႉၵူႈႁိူၼ်းၵူႈႁိူၼ်းၶႃႈ ၼိုင်ႈႁိူၼ်းၼိုင်ႈၽိုၼ် ဝႆႉတီႈၶဵင်ႇၽျႃး ယၢင်ႇဝႆႉၵေႃႈလႆႈ ပူၵ်းဝႆႉၵေႃႈလႆႈ။ ပေႃးဝႃႈ ဢလၢမ်ႇတႆးၼႆႉ မၼ်းၶႅမ်ႉၼႃႇၶႃႈ ၸဝ်ႈၽႃႉၶဝ်ႁဵတ်းဝႆႉၼႆႉ ၶႅမ်ႉၼႃႇ။ မၼ်းမီး တၢင်းၼိူဝ်ပဵၼ်သီလိူင်ၶႃႈ။ သီလိူင်ၼႆႉ ပွင်ႇဝႃႈ မီးသမႃႇထိ မီးသတိပၺ်ႇၺႃႇၶႃႈ။ တၢင်းၼိူဝ်ပဵၼ်သီလိူင်။ ၵမ်းၼႆႉ ၼႂ်းၵၢင်ပဵၼ်သီၶဵဝ်။ သီၶဵဝ်ၼႆႉပွင်ႇဝႃႈ ၶိုၼ်ႈယႂ်ႇမႂ်ႇသုင်။ သီၶဵဝ်ၼႆႉပွင်ႇဝႃႈ ထၢတ်ႈမႆႉ။ ထၢတ်ႈမႆႉၼႆႉ ပဵၼ်ထိူၼ်ႇပဵၼ်လွႆၼႆႉ ၶိုၼ်ႈယႂ်ႇမႂ်ႇသုင် ပဵၼ်သီၶဵဝ်ၶႃႈ။ ၼႂ်းၵၢင်ပဵၼ်သီၶဵဝ်။ တၢင်းတႂ်ႈပဵၼ်သီလႅင် ပွင်ႇဝႃႈ ၶွတ်ႇလိူတ်ႈၽွမ်ႉၵၼ် ႁတ်းႁၢၼ်ၼႃႇ၊ ၶွတ်ႇလိူတ်ႈၽွမ်ႉၵၼ် ႁတ်းႁၢၼ်။ ယဝ်ႉၵေႃႈ ၼႂ်းၵၢင်ပဵၼ်ထၢတ်ႈၶမ်းၶႃႈ၊ ၼႂ်းၵၢင်ပဵၼ်ထၢတ်ႈၶမ်း ဢၼ်ၶၢဝ်ၶၢဝ်ၼၼ်ႉ။ ၸဝ်ႈၽႃႉၶဝ်ၸဝ်ႈႁဵတ်းဝႆႉၼႆႉ ၶႅမ်ႉၼႃႇ ဢလၢမ်ႇတႆးၼႆႉ။ ပေႃးမႃးဢဝ်ဢွၵ်ႇပဵၼ်ထၢတ်ႈ ပဵၼ်ထၢတ်ႈၼႆႉ မၼ်းၶႅမ်ႉၼႃႇၶႃႈ။ ပေႃးၸိူင်ႉၼၼ် မိူဝ်ႈၵႆႈၼႆႉ မီးၵူၼ်းထၢမ်ဝႃႈ ႁဵတ်းၵၢၼ်ၵႃႉၶၢႆ ၼင်ႇႁိုဝ်တေၵႃႉၶၢႆလီၼႆႉ ႁဵတ်းႁိုဝ်ၼႆ သိုဝ်ႉဢလၢမ်ႇတႆး ဝႆႉတီႈၶဵင်ႇၽြႃး ၵူဝ်းၵႆႇဝႆႉ ပူၵ်းဝႆႉၵေႃႈလႆႈ၊ ပေႃးဢမ်ႇၶႂ်ႈပူၵ်းၵေႃႈ ဢဝ်ယၢင်ႇႁႂ်ႈၼႆၵေႃႈလႆႈၼႃႇ။ ဢလၢမ်ႇတႆးၼႆႉ ၼႂ်းၵၢင်ပဵၼ်ထၢတ်ႈၶမ်း ပဵၼ်သီၶၢဝ်ၼႃႇ ၶႅမ်ႉၼႃႇ ၶႅမ်ႉတႄႉတႄႉ လီတႄႉတႄႉၶႃႈၼႃႇ။ တၢင်းၼိူဝ်သုတ်းပဵၼ်သီလိူင်ၼႃႇ။ သီလိူင်ၼႆႉ ပွင်ႇဝႃႈ မီးသမႃႇထိ မီးသတိပိၺ်ႇၺႃႇ။ ၼႂ်းၵၢင်ပဵၼ်သီၶဵဝ်၊ သီၶဵဝ်ပဵၼ်ထၢတ်ႈမႆႉ၊ ထၢတ်ႈမႆႉၼႆႉ ပွင်ႇဝႃႈ ၶိုၼ်ႈယႂ်ႇမႂ်ႇသုင်။ မႆႉၼႆႉ ပေႃးမၼ်းတေ ထမ်ႇမၸၢတ်ႈမၼ်းတေယႂ်ႇၶိုၼ်ႈ ယႂ်ႇၶိုၼ်ႈတိၵ်းတိၵ်း တူၼ်ႈမႆႉၼႆႉ။ တၢင်းတႂ်ႈပဵၼ်သီလႅင် ၶွတ်ႇလိူတ်ႈ ႁတ်းႁၢၼ် ၽွမ်ႉၵၼ် ၼႆႉၶႅမ်ႉၼႃႇၶႃႈ လီတႄႉတႄႉၶႃႈ။ 092521494424။ ၸႂ်ႉတူၺ်းလႄႈၼႃႇ ၸႂ်ႉတူၺ်းလႄႈ ၸႂ်ႉတူၺ်း ပေႃးဝႃႈ ပေႃးဢမ်ႇမီးပၼ်ႁႃသင်ၵေႃႈ ၸႂ်ႉၼႄႇၼႃႇ။ 671171 ဢၼ်ၼႆႉမီး 67 ၼႆႉ ႁႃမႂ်ႇၼႃႇ။ ယိၼ်းၸူမ်းၶႃႈ ပေႃႈၸႃႉ ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းသေၵမ်းၶႃႈ။ မႂ်ႇသုင်ၶႃႈ မိူၼ်ၵၼ်ၶႃႈ။ ၶၢဝ်းယၢမ်းတဵမ်ၶႃႈ။ ႁႂ်ႈပေႃႈမႄႈပီႈၼွင်ႉႁဝ်းၵေႃႈ ယူႇလီၵိၼ်ဝၢၼ်ၵၼ်ၵူႈၵေႃႉၶႃႈၼႃႈ။ မႂ်ႇသုင်ၶႃႈ 084-611-9268 ဢၼ်ၼႆႉလီၶႃႈ လီ။ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ တီႈမႃးတူၺ်းပၼ်ႁႅင်း တီႈပၼ်ႁႅင်းသႃႇမိူင်းလီၼေႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်း ႁၢင်ႈလီၵိုဝ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။